လႆႈဢၼုမေႃးတၼႃႇ ႁေႃးတြႃးပၼ် တၵႃႇဝၢၼ်ႈႁူဝ်တႅၼ်း လႄႈ ဝၢၼ်ႈယဵၼ် လႆႈမႃးလူႇသိူဝ်ႇပိုၼ်ႉ တီႈၼႃႈထမ်ႇမယုင်ႇ ဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး မိူင်းတႆးပွတ်းၸၢၼ်း ႁေႃးဝႆႉမိူဝ်ႈပီပုတ်ႉထသႃႇသၼႃႇ 2567 ဝႃႇ ပီၵေႃးၸႃႇ 1386 ၶု ပီၶရိတ်ႉ ဝၼ်းထီႉ 29 လိူၼ်မေႇ ပီ 2024။ ၼမေႃး တသ်သ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်သ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီ 1386 ၶု လိူၼ် 6 လွင်ႈ 7 ၶမ်ႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၼင်ႇဢၼ်တၵႃႇႁဝ်းၶဝ် မၢႆမီးၸၢႆးထွၼ်း ၼၢင်းဢွၼ်ႇ လႆႈမႃးလူႇၵၢပ်ႈၶဝ်ႈသွမ်းၽၵ်းသွမ်း လႄႈ လႆႈမႃးဢွၼ်ႁူဝ်ၸူၼ်းၵၼ် လႆႈမႃးသိူဝ်ႇ တီႈယူႇတၼ်းသဝ်း ထမ်ႇမယုင်ႇ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ၵေႃႈပဵၼ်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇ လႄႈ ဢွၼ်ႁူဝ် မူႇပီႈၸုမ်းၼွင်ႉ ၼႂ်းဝၢၼ်ႈႁူဝ်တႅၼ်း ၵူႈႁိူၼ်းႁိူၼ်း ၵူႈၵေႃႉၵေႃႉ လႆႈမႃး ဢွၼ်ၵၼ်လႆႈမႃး လူႇတၢၼ်းပၼ် တီႈဝၢၼ်ႈၼတႃႉႁဝ်းၼၼ်ႉၼႆသင်။ ၵမ်းၼႆႉ သွင်မႃးၼႆႉၵေႃႈ တၵႃႇသတ်ႉထႃးဝၢၼ်ႈယဵၼ် ဢၼ်ၼႆႉၵေႃႈ လႆႈမႃးႁူမ်ႈလူႇ ပဵၼ်ၸဝ်ႈတႃႇၼ ၸွမ်းၵၼ်။ လိူဝ်သေၼၼ်ႉၼႆႉ တၵႃႇဝၢၼ်ႈပၢင်မွၼ်းၼႃႇၼေႃႈ၊ ပၢင်မွၼ်းၼေႃႈ၊ ပၢင်မွၼ်းၼႆႉၵေႃႈ ဢၼ်ၼႆႉၵေႃႈ လႆႈဢွၼ်ၵၼ် လႆႈမႃးႁူမ်ႈလူႇႁူမ်ႈတၢၼ်းၸွမ်း။ ယဝ်ႉၵေႃႈ ပီႈၼွင်ႉတႆးလွႆ ၵူႈၵူႈႁိူၼ်း ဝၢၼ်ႈႁူဝ်တႅၼ်းၼေႃႈ၊ ဢၼ်ၼႆႉၵေႃႈ လႆႈမႃးႁဵတ်းၵႃႇယၵုသူဝ်ႇ လႆႈမႃးလူႇမႃးတၢၼ်း ဢဝ်ဝႃႇဢဝ်ႁႅင်းလူႇလႄႈသင်၊ ဢဝ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းလူႇလႄႈသင်၊ မီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်လႄႈ သႃႇထုဢၼုမေႃးတၼႃႇ ၸွမ်းၼၼ်ႉလႄႈသင်ၼႆၵေႃႈ တေလႆႈဝႃႈ မၼ်းပဵၼ်ၵၢၼ်ၵုသူဝ်ႇတင်းမူတ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁဝ်းမီးငိုၼ်းၶမ်းၼမ်လႄႈ ႁဝ်းမႃးလူႇၵွႆဝႃႈပဵၼ်ၵုသူဝ်ႇ ဢမ်ႇၸႂ်ႈ။ ႁဝ်းဢမ်ႇလႆႈမႃးၼႆ ႁဝ်းႁူမ်ၸူမ်းၸွမ်း ႁၼ်ပိူၼ်ႈလႆႈလူႇလႆႈတၢၼ်းၸွမ်းၼႆၵေႃႈ ႁဝ်းမီးၸေႇတၼႃႇ ႁူမ်ၸူမ်းၸွမ်းပိူၼ်ႈၵေႃႈ ပဵၼ်မၼေႃးၵုသူဝ်ႇ။ ဝၸီႇၵုသူဝ်ႇၼႆ ဢၼ်ႁဝ်းလႆႈမွၵ်ႇၵၢဝ်ႇ ပေႃႈမႄႈပီႈၼွင်ႉႁဝ်း ဢူၺ်းၵေႃႉ ထမ်ႇမမိတ်ႉသူၺ်ႇႁဝ်းၼႆၵေႃႈ ပဵၼ်ဝၸီႇၵုသူဝ်ႇဢႃႈ။ ၵႃႇယၵုသူဝ်ႇၼႆၵေႃႈ တူဝ်ႁဝ်းလႆႈမႃးႁဵတ်းၼၼ်ႉၼႃႇ လႆႈမႃး ဢွၵ်ႇဝႃႇဢွၵ်ႇႁႅင်း လႆႈမႃးတေႃႉပုၼ်တေႃႉသၢႆး တေႃႉၽိရမႄႇ ဢၼ်ၼႆႉၵေႃႈ ပဵၼ်ၵုသူဝ်ႇပိူင်ၼိုင်ႈဝႃႈ။ ၵမ်းၼႆႉ သီႇမႃး ႁဝ်းလႆႈမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း တင်ႈတႄႇဢဝ်ပၢၵ်ႇ ဢဝ်ႁဵင် ဢဝ်မိုၼ်ႇ ဢဝ်သႅၼ်မၼ်း လႄႈသင်ၼႆၵေႃႈ မၼ်းပဵၼ်ၵုသူဝ်ႇၼင်ႇၵဝ်ႇဝႃႈ။ ၵုသူဝ်ႇတၢင်းလီဝႃႈၼၼ်ႉ ပေႃးတေႁဵတ်းၼႆႉ ယႃႇပေထိူင်းဝႃႈ။ ပေႃးတေႁဵတ်းၵၢၼ်လီၼႆႉ ပေႃးၶုၵ်းၸႂ်လႆႈ ၶႂ်ႈႁဵတ်းၵေႃႈ လူဝ်ႇၼႅတ်ႈႁဵတ်းဝႆးဝႆးဝႃႈ ၵၢၼ်လီၼႃႇ။ ၵၢၼ်ဢမ်ႇလီၼႆႉ လူဝ်ႇမေႃၵူဝ်ဝႃႈ။ ၵၢၼ်တၢင်းလီၼႆႉ ဢမ်ႇလူဝ်ႇၵူဝ်ဝႃႈ။ ၵၢၼ်တၢင်းလီၼႆႉ ဢမ်ႇလူဝ်ႇၵၢၼ်ႉဝႃႈ။ ၵၢၼ်တၢင်းလီၼႆႉ ဢမ်ႇလူဝ်ႇၶၢၼ်ႉဝႃႈ။ ၵၢၼ်တၢင်းလီၼႆႉ ယႃႇပေလိုမ်းဝႃႈ။ ၵၢၼ်တၢင်းလီၼႆႉ ယႃႇပေဢၢႆဝႃႈ။ သေတီႈမၼ်းပဵၼ်ၵၢၼ်တၢင်းလီ။ ၵမ်းၼႆႉ လွင်ႈတၢင်းၵၢၼ်မိူၵ်ႈၼၼ်ႉ လူဝ်ႇမေႃၵူဝ်ဝႃႈ။ ပေႃးႁဝ်းတေႁဵတ်းလွင်ႈတၢင်းဢၼ်ဢမ်ႇလီၼၼ်ႉ လူဝ်ႇမေႃၵူဝ်ဝႃႈ။ ယဝ်ႉၵေႃႈ လူဝ်ႇမေႃၵၢၼ်ႉဝႃႈ။ သေတီႈမၼ်းပဵၼ်လွင်ႈတၢင်းဢမ်ႇလီလူး သမ်ႉလူဝ်ႇမေႃၶၢၼ်ႉဝႃႈ။ ပေႃးႁဝ်းတေၵႂႃႇႁဵတ်းလွင်ႈတၢင်းမိူၵ်ႈၼၼ်ႉ လူဝ်ႇမေႃလိုမ်းၽွင်ႈဝႃႈ၊ လူဝ်ႇမေႃဢၢႆၽွင်ႈဝႃႈ။ လွင်ႈတၢင်းလီၼႆႉ လူဝ်ႇၵႆႉၼၼ်ႉၼႃႇ၊ လွင်ႈတၢင်းဢၼ်ဢမ်ႇလီၼၼ်ႉ လူဝ်ႇၶၢၼ်ႉၼၼ်ႉၼႃႇ။ ၼႆႉၵေႃႈ ႁဝ်းဝႃႈ သြႃႇတၵႃႇ လႆႈမႃးၸွႆႈ လႆႈမႃးၸၢင်ႈ လႆႈမႃး ဢၼ်မႃးၸၢင်ႈမႃးတိုဝ်းၵမ်ၵေႃႈမီးၼေႃႈ။ ဢၼ်ႁဝ်းလႆႈမႃးလူႇမႃးတၢၼ်းၼႆႉၵေႃႈ ၵွပ်ႈပိူဝ်ႈၵၢပ်ႈပၢၼ်ဝၢၼ်ႈမိူင်းပဵၼ်ၸိူင်ႉၼႆၼႆႉၵေႃႈ ႁဝ်းၵေႃႈယင်းမီးၶိင်ႇၶႃႈၶၢဝ်းယၢမ်း ႁိမ်လူႇႁိမ်တၢၼ်း ၵေႃႈပဵၼ်ဝႃႈ ပဵၼ်ၵုသူဝ်ႇတၢင်းလီႁဝ်းၼင်ႇၵဝ်ႇၼေႃႈ။ ၵႃႈၸူဝ်ႈႁဝ်းတေဢွၵ်ႇႁေႃတေႃႇဢွၵ်ႇႁိူၼ်းၼႆႉၵေႃႈ ငၢႆႈငၢႆႈ ဢမ်ႇတေႃႇတေႃႇၼင်ႇၵဝ်ႇ။ လွင်ႈယူႇလွင်ႈသဝ်း လွင်ႈၵၢၼ်ႁဵတ်းၵၢၼ်သၢင်ႈႁဝ်း ၵေႃႈပဵၼ်ယၢပ်ႇၽိုတ်ႇ။ လိူဝ်သေၼၼ်ႉၵႃႈၼႆႉ လွင်ႈတၢင်းဢၼ်ႁဝ်းတေဢွၵ်ႇမႃးဝတ်ႉမႃးဝႃး တေမႃးၸူႉၵၼ်ၼမ်ၼမ်ၼႆႉတႄႉၵေႃႈ ႁဝ်းၵေႃႈ တေၵႂႃႇတၢင်းလႂ် သဝ်းတၢင်းလႂ် မႃးတၢင်းလႂ်ၵေႃႈ တေလႆႈဝႃႈ မၼ်းပဵၼ်ဢၼ်ယၢပ်ႇၽိုတ်ႇတႄႉတႄႉၼင်ႇၵဝ်ႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ဢၼ်ႁဝ်းဝႃႈ သြႃႇတၵႃႇ လႆႈမႃးဢွၼ်ၵၼ် လေႃႇပိုၼ်ႉလၢႆပီယဝ်ႉလူး။ ႁဝ်းမႃးတႄႇမႃးသၢင်ႈၼႆႉ လၢႆ 4-5 6 ပီၵေႃႈ ဢမ်ႇပႆႇလႆႈ ထေးလႆႈလေႃႇတႄႉ တၵႃႇႁဝ်းၶဝ် လႆႈမႃးၼင်ႈတြႃးၼႆႉၵေႃႈ ႁၼ်မႄႈၶဝ် ၶဝ်ၸႃႉၵေႃႈ မၼ်းငၢႆႈငၢႆႈၼႃႇၼေႃႈ။ ၵေႃႈပဵၼ်လီဢၼ်ယၢပ်ႇၼႃႇၼႆ။ ၵွပ်ႈပိူဝ်ႈဝႃႈ ၼႂ်းဝတ်ႉႁဝ်းၼႆႉၼႆၵေႃႈ ၵူၼ်းယူႇၵူၼ်းသဝ်းမၼ်းသမ်ႉၵႄႇ မၼ်းသမ်ႉမီးလၢႆတီႈလၢႆတၢင်းၼႆလႄႈ ႁဝ်းဝႃႈ တီႈတႃႈၶီႈလဵၵ်းၵေႃႈမီး တီႈၼႆႈၵေႃႈမီး ယဝ်ႉၵေႃႈ တီႈတၢင်းၼႃးယိူင်းၼႆႉၵေႃႈမီးလႄႈ မၼ်းၸႅၵ်ႇၽႄဝႆႉလၢႆတီႈလၢႆတၢင်းၼႆလႄႈ ၵူၼ်းႁဝ်းၵေႃႈသမ်ႉၵႄႇ ႁဝ်းၵေႃႈတိုၵ်ႉၽိုၵ်းၵၼ်ယူႇၼင်ႇၵဝ်ႇ။ တႃႇမၼ်းတေၽိုၵ်းၵူၼ်းၼႆႉ မၼ်းငၢႆႈငၢႆႈဢႃႈ မၼ်းၽိုၵ်းယၢပ်ႇၼႃႇဝႃႈ။ ဢၼ်တၵႃႇႁဝ်းၶဝ်ႁဵတ်းႁႃမႃးတႄႉၵေႃႈ တေလႆႈဝႃႈငၢႆႈယူႇဝႃႈ။ ဢၼ်တႃႇတေၽိုၵ်းၵူၼ်း တႃႇတေမေႃသင်ႇမေႃသွၼ်ၼိုင်ႈၵေႃႉၼႆႉ မၼ်းယၢပ်ႇၼႃႇ ႁႃယၢပ်ႇၼႃႇဝႃႈ။ ၵွပ်ႈပိူဝ်ႈၼၼ်လႄႈ တၵႃႇႁဝ်းၶဝ်လႆႈမႃးႁၼ် လႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈ မီးၸေႇတၼႃႇလႄႈ ဢွၼ်ၵၼ်မႃးလူႇမႃးတၢၼ်းၵေႃႈ ၼႂ်းဝတ်ႉၼႂ်းဝႃးႁဝ်း သင်ႇၶႃႇရႁၢၼ်းႁဝ်းၶဝ် ၽူႈမႃးၶဝ်ႈၵျၢင်ႉတိုဝ်းၵမ် တီႈၸွတ်ႇလူတ်ႉၸွတ်ႇသင်ၵေႃႈ မၼ်းပဵၼ်ဢၼ်လၢႆႈငၢႆႈလူမ်ၸႂ်ၵႂႃႇ။ ယဝ်ႉၵေႃႈ ယေႇယႃႇၵေႃႈ ႁဝ်းဢမ်ႇလႆႈၸွၵ်ႇလႆႈထၢင်ႇၵေႃႈ ပဵၼ်ၵုသူဝ်ႇတၢင်းလီ ဢၼ်ၶႅမ်ႉလႅပ်ႈၵႂႃႇပိူင်ၼိုင်ႈ။ ၸွင်ႇဝႃႈ ၵၢၼ်ၵုသူဝ်ႇတၢင်းလီ ဢၼ်ႁဝ်းႁႃးတေလႆႈမႃးဢွၼ်ၵၼ်ႁဵတ်းယူႇၼၼ်ႉ ပေႃးႁဝ်းမီးၸေႇတၼႃႇၸိုၼ်ႈပွတ်ႇၶၢဝ်သႂ်ၵေႃႈ ပဵၼ်တၢင်းလီၼင်ႇၵဝ်ႇဝႃႈ။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ႁဵတ်းသင်လႄႈ မၼ်းၽဵင်ႇၵၼ်ၼႆ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈလႆႈႁေႃးဝႆႉဝႃႈ လွင်ႈတၢင်းၵၢၼ်လူႇ တင်းမူတ်းတင်းသဵင်ႈၼၼ်ႉၼႆဝႃႈ မၢင်ၵေႃႉၵိူတ်ႇမႃးၼႆႉ မၢၵ်ႈမီးလီပဵၼ် ၵူၺ်းဝႃႈ ဢမ်ႇမီးပီႈမီးၼွင်ႉဝႃႈ။ ၵူၺ်းၵႃႈ မၢင်ၵေႃႉမီးပီႈမီးၼွင်ႉ ၵူၺ်းၵႃႈ သမ်ႉဢမ်ႇမီးငိုၼ်းမီးၶမ်းဝႃႈ။ မၢင်ၵေႃႉ ပီႈၼွင်ႉၵေႃႈၵႄႇ ငိုၼ်းၶမ်းၵေႃႈဢမ်ႇမီးဝႃႈ။ မၢင်ၵေႃႉသမ်ႉ ပၢႆးမၢၵ်ႈမီးၵေႃႈၼမ်ဝႃႈ လုၵ်ႈလၢင်းၵေႃႈၼမ်ဝႃႈ ငိုၼ်းၶမ်းဥၵ်ႉၸႃႇၶူဝ်းၶွင်ၵေႃႈၼမ်ဝႃႈ။ ၵွပ်ႈပိူဝ်ႈဝႃႈ ၵၢၼ်တၢင်းလူႇၼႆႉ ယွၼ်ႉပိူဝ်ႈသင်လႄႈပဵၼ်ၼၼ်ၼႆႉ မၼ်းမီးဢၵျွင်းဝၼ်းလင်ၼင်ႇၵဝ်ႇဝႃႈ။ ၵူၼ်းႁဝ်းမၢင်ပွၵ်ႈမၢင်ၽဝ်ႇ ႁဝ်းတေလူႇၼႆႉ ႁဝ်းဢမ်ႇၶႂ်ႈႁတ်းဝၢၵ်ႇၵႂႃႇၼႆၼႆႉ ႁဝ်းဝၢၵ်ႇပိူၼ်ႈၼႆႉ ပိူၼ်ႈမႃးမီးတီႈပိူၼ်ႈ ပိူၼ်ႈႁဵတ်းမီးတီႈပိူၼ်ႈဝႃႈ ယႃႇပေၶၢၼ်ႉဝၢၵ်ႇပိူၼ်ႈဝႃႈ။ ပေႃးႁဝ်းတေႁဵတ်းၵၢၼ်လီ ၵၢၼ်ၵုသူဝ်ႇတၢင်းလီၼႆႉ ယႃႇပေထီႇဝႃႈ။ ပေႃးႁဝ်းႁဵတ်းၼႆၵေႃႈ ႁဝ်းၶႂ်ႈႁဵတ်းႁင်းၵူၺ်းၵူၺ်း ဢမ်ႇၶႂ်ႈႁႂ်ႈပိူၼ်ႈပွင်ၵေႃႈ ယႃႇပေဝႃႈဝႃႈ။ ပေႃးပဵၼ်ၼၼ် ႁဝ်းႁဵတ်းသင်ႁဵတ်းႁင်းၵူၺ်း ႁဝ်းဢမ်ႇမွၵ်ႇၵၢဝ်ႇပိူၼ်ႈၼႆ ႁဝ်းၵိူတ်ႇမႃး ၽဝၸၢတ်ႈပၢၼ်လႂ်ၼႆၵေႃႈ မၢၵ်ႈမီးလီပဵၼ် ငိုၼ်းၶမ်းယူႇ ၵူၺ်းၵႃႈ ႁဝ်းဢမ်ႇမီးပီႈမီးၼွင်ႉဝႃႈ ၵွပ်ႈပိူဝ်ႈႁဝ်းဢမ်ႇၸူၼ်းပိူၼ်ႈၼၼ်ႉၼႃႇ။ ၵမ်းၼႆႉ မၢင်ၵေႃႉသမ်ႉၸူၼ်းပိူၼ်ႈ ၸူၼ်းပိူၼ်ႈလူႇ ၸူၼ်းပိူၼ်ႈတၢၼ်း ၵူၺ်းၵႃႈ တူဝ်ၸဝ်ႈၵဝ်ႇသမ်ႉဢမ်ႇဢွၵ်ႇ။ ၵိူတ်ႇမႃး ၽဝၸၢတ်ႈပၢၼ်လႂ်ၼႆ ပီႈၼွင်ႉၸိူဝ်ႉၶိူဝ်းၼႆႉၼမ်ဝႃႈ ၵူၺ်းၵႃႈ ဢမ်ႇမီးငိုၼ်းၶမ်းဝႃႈ။ ဢၼ်ၼႆႉသွင်။ ၵမ်းၼႆႉသၢမ်မႃး မၢင်ၵေႃႉမၢင်ၵူၼ်းၼႆႉ ၸူၼ်းၵေႃႈဢမ်ႇၸူၼ်းပိူၼ်ႈဝႃႈ လၢတ်ႈၵေႃႈဢမ်ႇလၢတ်ႈပိူၼ်ႈဝႃႈ တူဝ်ၸဝ်ႈၵဝ်ႇၵေႃႈဢမ်ႇႁဵတ်းဝႃႈ ပေႃးပိူၼ်ႈႁဵတ်းသမ်ႉ ဢမ်ႇပေႃးႁူမ်ၸူမ်းၸွမ်းပိူၼ်ႈၼႆ ၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ ပီႈၼွင်ႉၵေႃႈဢမ်ႇမီး ငိုၼ်းၶမ်းၵေႃႈၵႄႇဝႃႈ။ ၵူၼ်းႁဝ်းမၢင်ၵေႃႉၼႆႉ ၸူၼ်းၵေႃႈမေႃၸူၼ်းပိူၼ်ႈ တူဝ်ၸဝ်ႈၵဝ်ႇၵေႃႈမေႃလူႇမေႃတၢၼ်းၼႆႉ ႁဝ်းၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ မၢၵ်ႈမီးလီပဵၼ် လုၵ်ႈၼွင်ႉတပႄးၵေႃႈၼမ်ဝႃႈ ပီႈၼွင်ႉၸိူဝ်ႉၶိူဝ်းၵေႃႈၼမ်ၼႆဝႃႈ။ ပေႃးႁႂ်ႈလီတဵမ်ထူၼ်ႈတႄႉၼႆၵေႃႈ ၵၢၼ်ႁဝ်းတေႁဵတ်းသင် ၼိုင်ႈၸိူဝ်ႉၼိုင်ႈလွင်ႈၼၼ်ႉၼႆႉ ပေႃးတေႁဵတ်းလွင်ႈတၢင်းလီၼႆႉ ဢမ်ႇၸႂ်ႈဝႃႈ လွင်ႈလူႇလွင်ႈတၢၼ်းၵူၺ်း လွင်ႈႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼိူဝ်ၼင်ႇ သပ်ႉပတၢၼ်းတင်းမူတ်းတင်းသဵင်ႈ ၵၢၼ်လူႇၵၢၼ်တၢၼ်းတင်းမူတ်းတင်းသဵင်ႈၼႆႉ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ပဵၼ်သင်လႃႇ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ဝႃႈ။ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ႁဝ်းႁႃးလႆႈမႃးထွမ်ႇတြႃး မိူဝ်ႈၽွင်းယၢမ်းမိူဝ်ႈလဵဝ်ၼၼ်ႉၼႃႇ။ ၵူၺ်းၵႃႈ ပေႃးထွမ်ႇယဝ်ႉၼႆၵေႃႈ သမ်ႉတေလႆႈဢဝ်ၶဝ်ႈၸႂ်ဢႃႈ။ ပေႃးထွမ်ႇယဝ်ႉ ဢမ်ႇၶဝ်ႈၸႂ်ၵေႃႈ ဢမ်ႇလီဝႃႈ။ ၼႂ်းလူၵ်ႈလေႃးၵ တီႈဢၼ်မၼ်းႁႃယၢပ်ႇထူပ်းယၢပ်ႇ လႆႈယၢပ်ႇၼႃႇၼႃႇၼၼ်ႉ မီးယူႇႁႃႈပိူင်ဝႃႈ။ ၼိုင်ႈ တႃႇႁဝ်းတေလႆႈဢူၺ်းၵေႃႉ ထမ်ႇမမိတ်ႉသူၺ်ႇၼႆႉ ပဵၼ်ဢၼ်ယၢပ်ႇတႄႉတႄႉဝႃႈ။ သွင်မႃးၼႆႉ လႆႈထမ်ႇမမိတ်ႉသူၺ်ႇယဝ်ႉၼႆႉ ၼႃႇ ၼင်ႇဢၼ်ႁဝ်းတေလႆႈမႃးထွမ်ႇတြႃးသဵတ်ႈၸႃႇၼၼ်ႉၵေႃႈ ပဵၼ်ဢၼ်ယၢပ်ႇပိူင်သွင်ဝႃႈ။ ထွမ်ႇၺႃးတြႃးသဵတ်ႈၸႃႇၼႆႉ သမ်ႉတေလႆႈၵႆႉၵႆႉထွမ်ႇယူႇသေႇသေႇၵေႃႈ ပဵၼ်ဢၼ်ယၢပ်ႇပိူင်သၢမ်ဝႃႈ။ ထွမ်ႇယူႇသေႇသေႇယဝ်ႉၼႆႉ သမ်ႉတေလႆႈဢဝ်ပဵၼ်ယေႃးမၼသိၵႃႇရ ႁႂ်ႈၶဝ်ႈၸႂ်ၵွၼ်ႇဝႃႈ။ ပေႃးထွမ်ႇ ပေႃးဢမ်ႇၶဝ်ႈၸႂ်ၵေႃႈ သမ်ႉပဵၼ်ၽွၼ်းလီၼင်ႇၵဝ်ႇဝႃႈ။ မၢင်ၵေႃႉထွမ်ႇတၢင်းသၢႆႉဢွၵ်ႇတၢင်းၶႂႃဝႆႉလူးၼေႃႈ။ မိူၼ်ၼင်ႇတၵႃႇႁဝ်းၶဝ်မႃးၶေႃသိၼ်ၶေႃပွၼ်းၼၼ်ႉၼႃႇ ပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ပိူၼ်ႈ တၢႆပေႃးပွၵ်ႈၵႂႃႇႁိူၼ်း လူၵ်ႈၵႂႃႇႁႃပႃၼၼ်ႉၼၼ်ႉ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃၼၼ်ႉ မၼ်းဢဝ်မိူဝ်းယူႇၸွမ်းၵၼ်ၼႃႇ ပေႃးပွၵ်ႈၵႂႃႇႁိူၼ်းၼၼ်ႉ ၵႂႃႇဝဵတ်းပႃ ၵႂႃႇႁႃပႃၼႃႇ ၼၼ်ႉပေႃးၶိုၼ်းဝႃႈၼၼ်ႉ။ ၵူၺ်းၵႃႈ ႁဵတ်းလႆႈၵေႃႈ ၵေႃႈလီၼႃႇ။ ပေႃးႁႂ်ႈလီတႄႉၵေႃႈ ပေႃးဝဵၼ်းလႆႈၵေႃႈလီၼၼ်ႉၼႃႇၼေႃႈ။ မီးသင်ၵေႃႈၵိၼ်ၼၼ်ႉ မၼ်းၵေႃႈဢမ်ႇလႆႈၵိၼ်ၵေႃႈ မၼ်းဢိုပ်းၼင်ႇၵဝ်ႇလူး။ ႁဝ်းမီးဢၼ်လႂ် ႁဝ်းၵိၼ်ၵေႃႈပိူဝ်ႈလူဝ်ႇယူႇ ယူႇပိူဝ်ႈလူဝ်ႇၵိၼ် ၸႂ်ႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၸၢင်ႈႁဵတ်းလေႃးလႄးသုၼ်သၢၼ်ၵၼ်မူတ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ တီႈႁဝ်း ႁႃးသြႃႇတၵႃႇ လႆႈဢွၼ်ၵၼ်မႃးလူႇၵမ်ႇမထၢၼ်း တီႈၼႆႈၼႆႉၵေႃႈ ႁဝ်းလႆႈမႃးယူႇၼႂ်းၵၢင်ၵႄႈ မိူၼ်ၼင်ႇတၵႃႇႁဝ်းၶဝ်ႁၼ်ၼၼ်ႉၼႃႇ။ လႆႈမႃးယူႇ လႆႈမႃးသဝ်း ၵႃႈၸူဝ်ႈႁဝ်းတေပူၼ်ႉလွတ်ႈ ၽေးလေႃးၵ ၽေးသပ်ႉပၽေး မၼ်းမႃးလၢႆၸိူဝ်ႉလၢႆလွင်ႈလူး။ ဢၼ်ႁဝ်းယွၼ်းလွတ်ႈၼႆႉ မၼ်းလွတ်ႈသေၼၼ်ႉၼႆႉ ၼေႃႈ။ ၽေးပဵၼ်ယေႃးၵႃႇ ႁဝ်းၶႂ်ႈပဵၼ်ၵၼ်ၵူႈၵေႃႉယဝ်ႉ ယေႃးၵႃႇၶူဝ်းဝိတ်းၼႆႉ ဢမ်ႇပေႃးၶႂ်ႈလွတ်ႈၵၼ်ၼေႃႈ။ ပေႃးဢမ်ႇပဵၼ်ၼႃႇ မၼ်းသမ်ႉၶိုတ်းၵၢပ်ႈၵႂႃႇၼေႃႈ မိူဝ်ႈလဵဝ်။ ပေႃးပဵၼ်ယဝ်ႉၵေႃႈ ယဝ်ႉၵူၺ်းၼင်ႇၵဝ်ႇ။ ႁဝ်းယွၼ်းလွတ်ႈယူႇၵူၺ်းၵႃႈ မၼ်းဢမ်ႇလွတ်ႈ ၼေႃႈ။ ပိူၼ်ႈႁွင်ႉဝႃႈ ၽေးၶုၼ်လႃႇၸတေႃးဝႃႈၼႆႉ ၽေးၶုၼ်ၵေႃႈ ႁဝ်းဢမ်ႇလွတ်ႈလူးၼႆႉ။ ၵမ်းပၢႆႈၵႂႃႇတၢင်းဢွၵ်ႇ ၵမ်းပၢႆႈၵႂႃႇတၢင်းႁွင်ႇ ပီႈၼွင်ႉတၢင်းႁွင်ႇ ပၢႆႈမႃးတၢင်းၸၢၼ်း ပီႈၼွင်ႉတၢင်းၸၢၼ်း ပၢႆႈၵႂႃႇတၢင်းဢွၵ်ႇၼႆႉ ပၢႆႈၵႂႃႇၵၢႆႈမႃးၼႆႉ မၼ်းပဵၼ်ၽေးၽႆးၼင်ႇၵဝ်ႇၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းပၢႆႈၵႂႃႇတၢင်းလႂ်သေၵေႃႈယဝ်ႉယႃႇ ပၢႆႈၸိူဝ်းၵေႃႈ ဢမ်ႇပူၼ်ႉလႆႈဝႃႈ မၼ်းတိုၼ်းတေလႅၼ်ႈလင်ၸွမ်းၵူၼ်းႁဝ်းတိၵ်းတိၵ်းဝႃႈ။ လွင်ႈတၢင်းတုၵ်ႉၶၼႆႉ ပေႃးႁဝ်းလႆႈႁဵတ်းဝႆႉၼႆတႄႉၵေႃႈ ႁဝ်းၵႂႃႇယူႇၼႂ်းႁူးၵေႃႈယဝ်ႉဝႃႈ မၼ်းဢမ်ႇပူၼ်ႉလႆႈဝႃႈ၊ ယူႇၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈယဝ်ႉ မၼ်းဢမ်ႇပူၼ်ႉလႆႈဝႃႈ၊ ယူႇၼႂ်းၼမ်ႉပၢင်ႇလၢႆႇလူင်ၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇဝႃႈ။ ပေႃးဝူတ်ႈတြႃးမၼ်းထိုင်မႃးၼႆႉ ၵွပ်ႈပိူဝ်ႈၼၼ်ၼႆႉ တၵႃႇႁဝ်းၶဝ်ၼႆႉ ႁႂ်ႈတွင်းသႂ်ႇၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်း ႁႂ်ႈမၼ်းယၢပ်ႇၼႃႇလိူဝ်ပိူၼ်ႈၼၼ်ႉ။ တႃႇႁဝ်းတေမီးဢူၺ်းၵေႃႉထမ်ႇမမိတ်ႉသူၺ်ႇ မိူၼ်မိူဝ်ႈလဵဝ်ၼႃႇ တၵႃႇႁဝ်းၶဝ် ဢွၼ်ၵၼ်မႃးႁဵတ်းယူႇၽွင်းယၢမ်းလဵဝ် ၼႆႉၵေႃႈပဵၼ်ဢူၺ်းၵေႃႉထမ်ႇမမိတ်ႉသူၺ်ႇၵၼ်ၼႃႇၼေႃႈ။ လႆႈမႃးထွမ်ႇတြႃး ၼႂ်းၸူဝ်ႈၵႅပ်ႉၸူဝ်ႈၶၢဝ်း ၸူဝ်ႈမူင်း 2 ၸူဝ်ႈမူင်း သင်ဝႃႈလႆႈမႃးႁဵတ်းၶႅၼ်းႁႃတီႈဝႃႈ ဢမ်ႇမီးၼႃႇ။ ပေႃးမီးၶိင်ႇၶႃႈၶၢဝ်းယၢမ်းၵေႃႈမႃးႁဵတ်း။ တၵႃႇႁဝ်းၶဝ် ဢမ်ႇပႆႇယၢမ်ႈမႃးၵေႃႈမီးယူႇလူးၼေႃႈ၊ ဢၼ်ယၢမ်ႈမႃးၵေႃႈမႃးဢဝ်သေႇသေႇၼင်ႇၵဝ်ႇ။ ၵူၺ်းဝႃႈ မၼ်းပဵၼ်ၵႃႈပၢၼ်ၽွင်းယၢမ်းလဵဝ်လႄႈ မၼ်းပေႃးၶႂ်ႈသၢင်ႇထုၵ်ႇၼႆလႄႈ တီႈၵႂႃႇတီႈယူႇတီႈသဝ်းၼႆႉၵေႃႈ ၵႂႃႇၼႃႈမၼ်းလိုမ်းလင်ၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ယႃႇပေလူင်တူဝ်လိုမ်းၶိင်း။ ၵွပ်ႈပိူဝ်ႈသင်ၼႆ ၽီမရၼၼႆႉ မၼ်းမႃးပျႃးသေႇသေႇၼၼ်ႉ၊ မၢင်ပွၵ်ႈၵေႃႈပျႃးတၢင်းယေႃးၵႃႇ၊ မၢင်ပွၵ်ႈၵေႃႈပျႃးတၢင်းၸဝ်ႈတၢင်းၶုၼ်၊ မၢင်ပွၵ်ႈၵေႃႈပျႃးတၢင်းၶိူဝ်းၼိုင်ႈၶိူဝ်းၼိုင်ႈ မႅၼ်ႈၵၼ် ထုၵ်ႇပေႃးၵၼ်ၼႆၵေႃႈ တီႈတႄႉ ဢၼ်မၼ်းသုၵ်ႉသၵ်ႉၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈၵူၼ်းၵူၺ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းယူႇတီႈလႂ်သဝ်းတီႈလႂ်ၵေႃႈ ႁႂ်ႈႁဝ်းလူင် ယႃႇပေလူင်တူဝ်လိုမ်းၶိင်း၊ ႁႂ်ႈႁဝ်းမီးသတိတြႃးယူႇၼႂ်းတူဝ်ၼႂ်းၸႂ်သေႇသေႇ။ လွင်ႈတၢင်းၵၢၼ်လီ ဢၼ်ႁဝ်းယၢမ်ႈလႆႈႁဵတ်းဝႆႉၼၼ်ႉ လွင်ႈတႃႇၼ သီႇလ လွင်ႈၽႃႇဝၼႃႇ ႁႂ်ႈမၼ်းပေႃးမႅၼ်ႈလွၼ်ႉတွၼ်းၵႄႈလိူဝ် တင်းပုတ်ႉတင်းမူတ်းတင်းသဵင်ႈ ၼႂ်းလွင်ႈဝိပသ်သၼႃႇၼၼ်ႉၼႆႉ ႁႂ်ႈႁဝ်းပေႃးလႆႈၵိုၵ်းၸွမ်းတူဝ်ႁဝ်းဝႆႉသေႇသေႇၼႃႇ။ ၼႂ်းလူၵ်ႈလေႃးၵၼႆႉ ၵူၼ်းႁဝ်းၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ၵမ်ႈၼမ်ၼႆႉ မၼ်းတိတ်းပျေႃႇတိတ်းမူၼ်ႈတိတ်းသိူဝ်းလူး။ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼႃႇ ပိူၼ်ႈမီး ၶႂ်ႈမီးမိူၼ်ပိူၼ်ႈၼႃႇ။ ပိူၼ်ႈမီးႁိူၼ်း ၶႂ်ႈမီးႁိူၼ်းၼိုင်ႈပိူၼ်ႈၼႃႇ၊ ပိူၼ်ႈမီးသွင်ၸၼ်ႉ ၶႂ်ႈမီးသွင်ၸၼ်ႉ၊ ပိူၼ်ႈမီးသၢမ်ၸၼ်ႉ ၶႂ်ႈမီးသၢမ်ၸၼ်ႉ၊ ပိူၼ်ႈမီးလူတ်ႉမီးၵႃး ၶႂ်ႈမီးလူတ်ႉမီးၵႃးမိူၼ်ပိူၼ်ႈၼႃႇ။ ပိူၼ်ႈမီးႁႆႈမီးၼႃးမီးသူၼ် ၶႂ်ႈမီးမိူၼ်ပိူၼ်ႈၼႃႇ။ ၵူၺ်းၵႃႈ ဢိမ်ႇမႃးတိူၵ်ႈ ဢမ်ႇဢိမ်ႇတိူၵ်ႈ၊ မီးၵိူဝ်ၵေႃႈ ဢမ်ႇမေႃယဝ်ႉမေႃသုတ်းမေႃတိူၵ်ႈဝႃႈ။ မၼ်းထၢင်ႇဝႃႈ မၼ်းပေႃးဝႃႈ မၢၵ်ႈမီးလီပဵၼ် မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼမ်ၼႆၵေႃႈ မၼ်းတေပျေႃႇ မၼ်းပျေႃႇလူး။ ထၢမ်တူၺ်းတၵႃႇၶဝ် ဢၼ်မီးလုၵ်ႈၼွင်ႉတပႄးၼမ် မီးၼႃးၼမ် မၼ်းၼႃႇ တုၵ်ႉၶၼေႃႈ။ လႆႈထႆၼႃး ငၢႆႈငၢႆႈလူး။ မီးၼမ် သင်ဝႃႈ မၼ်းတေသၢင်ႇထုၵ်ႇ မၼ်းသၢင်ႇထုၵ်ႇၼင်ႇၵဝ်ႇ ၵေႃႈပဵၼ်ဢၼ်တုၵ်ႉၶၼင်ႇၵဝ်ႇ။ ဢၼ်ၼၼ်ႉ မၼ်းပဵၼ် တီႈဢၼ်မၼ်းပူၼ်ႉသိူဝ်းသႃႇၸႂ်လႆႈဝႃႈ။ ပေႃးၼႂ်းလူၵ်ႈလေႃးၵဝႃႈၼႆ ၵူၼ်းၼၼ်ႉၼႆႉ သမ်ႉၵူဝ်တုၵ်ႉၶဝႃႈ။ ၵူဝ်ဢိုပ်း ၵူဝ်ယၢပ်ႇ ၵူဝ်ၵၼ်ႈ ၵူဝ်ဢမ်ႇလႆႈၼုင်ႈလႆႈသဝ်းၼိူဝ်ပိူၼ်ႈ ၵူဝ်ဢမ်ႇလႆႈယွင်ႈမိူၼ်ပိူၼ်ႈ ၵူဝ်ဢမ်ႇလႆႈၶီႇမိူၼ်ပိူၼ်ႈ ၵူဝ်ဢမ်ႇလႆႈယူႇလႆႈသဝ်း ၵူဝ်ဢမ်ႇလႆႈမၢၵ်ႈမီးလီပဵၼ်လိူဝ်ပိူၼ်ႈဝႃႈ။ ဢၼ်ၼႆႉဝႃႈ ၵူၼ်းႁဝ်းၼႂ်းလူၵ်ႈလေႃးၵ တီႈဢၼ်ၵူဝ်ၼႆႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း မၼ်းသမ်ႉၵူဝ်တုၵ်ႉၶ။ မၢင်ၵေႃႉ ႁႃဝၢၼ်ႈႁႃမိူင်းႁဝ်း ဢမ်ႇမိူၼ်ၸႂ် ႁင်းၵႂႃႇႁႃမိူင်းပိူၼ်ႈ။ ၵႂႃႇႁႃမိူင်းပိူၼ်ႈၵေႃႈ သင်ဝႃႈမၼ်းလႆႈၼမ်မူတ်းသေတႃႉၼႆၵေႃႈ လၢႆးၸႂ်ႉလၢႆးၸၢႆႇၵေႃႈ ၼမ်ၼင်ႇၵဝ်ႇ။ ၼေႃႈ ၵူၼ်းၵႂႃႇႁဵတ်းၵၢၼ်မိူင်းထူင်းမိူင်းထႆးၼၼ်ႉၵေႃႈ မိူဝ်ႈၵႂႃႇၼႆႉၵေႃႈ ဢဝ်ငိုၼ်းၵႂႃႇၶၢႆႁႆႈၶၢႆၼႃးၶၢႆသူၼ်ၵႂႃႇ မၢင်ပွၵ်ႈ ပွၵ်ႈမႃး မႃးဢဝ်ငိုၼ်းၵႃႈၵႃးတီႈႁိူၼ်းၵေႃႈမီးလူး။ ဢၼ်ၵႆႉသူင်ႇမႃးပၼ်ပေႃႈပၼ်မႄႈၼႆႉ မၼ်းၵႄႇဢႃႈ။ ယူႇလၢႆၵူၼ်းထဝ်ႈၵေႃႈ မၼ်းဢမ်ႇတၼ်းတႄႉဢႃႈ။ ႁဵတ်းသင်လႄႈ ဢမ်ႇတၼ်းၼႃႇ။ ပေႃးလဵင်ႉလုၵ်ႈၵေႃႈ သမ်ႉလူဝ်ႇလဵင်ႉလၢၼ်ၼေႃႈ၊ ပေႃးလဵင်ႉလၢၼ် သမ်ႉလူဝ်ႇလဵင်ႉလႅၼ်ၼႃႇ၊ မၼ်းၵေႃႈဢမ်ႇတၼ်းတႄႉဢႃႈ။ ပေႃးဢမ်ႇလဵင်ႉၵေႃႈ သမ်ႉဢမ်ႇလႆႈလူးၼေႃႈ။ မိူၼ်ၼင်ႇႁဵတ်းၵႂႃႇႁဵတ်းမႃး မိူၼ်ၼင်ႇၵူၼ်းထဝ်ႈၵိၼ်ၸၢင်ႉပၢႆးလုၵ်ႈဢွၼ်ႇၼၼ်ႉၼႃႇ။ ပေႃးႁဝ်းဢမ်ႇလဵင်ႉၼႆၵေႃႈ ပိူၼ်ႈဢမ်ႇသူင်ႇငိုၼ်းမႃးပၼ်ႁဝ်းလူး။ ၵူၺ်းၵႃႈ သူင်ႇၵေႃႈ ဢမ်ႇၸၢင်ႈႁဵတ်းႁိုဝ် သိပဵၼ်လုၵ်ႈပဵၼ်လၢၼ်ႁဝ်းၼႃႇ။ ၵွပ်ႈပိူဝ်ႈၼၼ်ၼႆၼႃႇ ဢၼ်တၵႃႇႁဝ်းၶဝ်လႆႈမႃးၸွႆႈသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေႁိူဝ်ႈႁိူင်းပိူင်းသႂ်ၵႂႃႇ ၵွပ်ႈပိူဝ်ႈၼႂ်းဝတ်ႉၼႂ်းဝႃးၼႂ်းၵျွင်းႁဝ်းၼႆႉၵေႃႈ မၼ်းမီးတၵႃႇသတ်ႉထႃးၼေႃႈ။ ၸဝ်ႈႁဝ်းၵေႃႈယူႇတၢင်းပုၼ်ႉၼႆႉၵေႃႈ ဢၼ်လႂ်မၼ်းၶၢတ်ႇမၼ်းသင် ႁဝ်းၵေႃႈ တေလႆႈၸွႆႈ တေလႆႈသင် လၢႆၸိူဝ်ႉလၢႆလွင်ႈၼၼ်ႉၼႃႇၼေႃႈ။ ၼႂ်းဝတ်ႉတီႈၼင်ႈၵမ်ႇမထၢၼ်းႁဝ်းၼႆႉၵေႃႈ မၼ်းမီးတၵႃႇသတ်ႉထႃးတႄႉတႄႉၼၼ်ႉၼႃႇ ႁဝ်းမႃးယူႇၼႂ်းၵၢင်ၵႄႈ ၵေႃႈဢဝ်မၼ်းမီးဝႃႈၼၼ်ႉၼႃႇ။ ၵူၼ်းယူႇၵူၼ်းသဝ်းမၼ်းၵေႃႈ ၵေႃႈလႆႈဝႃႈ ၶဝ်ၸဝ်ႈၵေႃႈ ပဵၼ်လွင်ႈဢၼ်တၢင်းၵတ်ႉၶႅၼ်ႇၼင်ႇၵဝ်ႇ။ ၵမ်းၼၼ်ႉပဵၼ် မႄႈၶၢဝ်ႁဝ်းၼႆႉ ပႆၼမ်ၼေႃႈ၊ ၸဝ်ႈဝုၼ်ၼႆႉ ဢမ်ႇပေႃးသူႈလႆႈယူႇၼႃႇ ဢမ်ႇမီးၵႄႇလူး။ သမ်ႉယူႇသွင်သၢမ်ပၢႆး တိူဝ်ႉၽႂ်ယႂ်ႇ ပေႃးတၢၼ်ႇၼႆႉတႄႉၵေႃႈ ၶဝ်ၵေႃႈ ပေႃးဢမ်ႇမီးတြႃးတႄႉၵေႃႈ ယူႇယၢပ်ႇၼင်ႇၵဝ်ႇ။ ၶိုဝ်းတၵႃႇႁဝ်းၶဝ် မႃးယူႇၸၢမ်းတူၺ်း ယူႇလႆႈ ဢမ်ႇယူႇလႆႈၵေႃႈ ဢမ်ႇႁူႉ၊ မႃးယူႇတူၺ်း 4-6 ဝၼ်းတူၺ်း။ ၵွပ်ႈပိူဝ်ႈၼၼ်ၼႃႇ ႁဝ်းလႆႈမႃးတူၺ်းတီႈယူႇတၼ်းသဝ်း ႁဝ်းမေႃယူႇ လူႇမေႃလူႇ မေႃႁႃ လိူၵ်ႈတီႈယူႇတီႈသဝ်းၼႆႉၵေႃႈ မိူၼ်ၼင်ႇၶွင်လူႇၶွင်တၢၼ်းၼႃႇ ႁဝ်းႁႃလႆႈမႃးၼၼ်ႉ ၽြႃးပဵၼ်ၸဝ်ႈ တႅၵ်ႈၼႄဝႃႈ မၼ်းမိူၼ်ၼင်ႇၸိူဝ်ႉၽၼ်းဝႃႈ ၸိူဝ်ႉၽၼ်းဢၼ်တီႈႁဝ်းႁႃလႆႈမႃးၼၼ်ႉ ႁဝ်းလူဝ်ႇလိူၵ်ႈပုၵ်ႇတီႈဢၼ်ၼႃးလီဝႃႈ။ ၼႃးလီၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မီးယူႇပႅတ်ႇလွၵ်းဝႃႈ။ ၼႃးလီပႅတ်ႇလွၵ်း မၼ်းပဵၼ်သင်ၼႃႇ၊ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သကတႃႇၵႃႇမိမၵ်ႉ သကတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇဝႃႈ။ သေႃးတႃႇပတ်ႉတိမၵ်ႉၼႆႉ မိူၼ်ၼင်ႇတၵႃႇႁဝ်းၶဝ် မႃးၼင်ႈတြႃးႁၼ်တုၵ်ႉၶ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ ၶႂ်ႈမိူၺ်ႈမႃး ၸိူဝ်းၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး၊ မၼ်းပဵၼ်ဢၼတ်ႉတလူး။ မိူၼ်ၼင်ႇ တၵႃႇႁဝ်းၶဝ် ၼင်ႈမိူဝ်ႈလဵဝ်ၼႆႉ တူၺ်းၵႂႃႇ ယႃႇပေၽိုၼ်ႉတူၺ်း။ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးတီႈၶႃၵေႃႈ ဢေႃႈ ပေႃးမၼ်းပဵၼ်ၶႃၵဝ်တႄႉၵေႃႈ မၼ်းလူဝ်ႇၸဵပ်းလူး။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶႃၵဝ်ၼႆ မၼ်းၸဵပ်းၼႆၼႃႇ၊ ၸဵပ်းၼႆႉ ဢမ်ႇၸႂ်ႈၶွင်ၵဝ်လူးၼႆ ဢၼတ်ႉတ။ ႁဝ်းမေႃဝူၼ်ႉတုၵ်ႉၶပဵၼ်ဢၼတ်ႉတၼႆၵေႃႈ ပဵၼ်သေႃးတႃႇပတ်ႉတိမၵ်ႉၼၼ်ႉ။ ပႆႇဝႃႈပဵၼ်ဢရိယႃႇတိူဝ်ႉ။ ဢၼ်ၼၼ်ႉၼႃႇ တၵႃႇႁဝ်းၶဝ် ပေႃးလႆႈဢဝ် ၸိူဝ်ႉၽၼ်းဝၢၼ်ႇၵႂႃႇၸိူင်ႉၼၼ်ယဝ်ႉၼႆ ၼႃးၵေႃႈလီယဝ်ႉ ၽူၼ်ၵဝ်ႈပီ ၵၢင်ပီ ပၢႆပီၵေႃႈလီယဝ်ႉၼႆ။ ၼင်ႇၼၼ် ၵၢင်ၸႂ်တၵႃႇႁဝ်းၶဝ် သူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတ်ႉတိၵေႃႈယဝ်ႉဢႃႈ လေႃးၵုတ်ႉတရႃႇသမ်ႇပတ်ႉတိၵေႃႈယဝ်ႉဢႃႈ မၼ်းတိုၼ်းတေတဵမ်ထူၼ်ႈဝႃႈ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ ပေႃးဢမ်ႇလႆႈၼႂ်းၽဝၸၢတ်ႈၼႆႉၵေႃႈ ၸၢတ်ႈၼႃႈၼႆႉ တိုၼ်းလႆႈမၢၼ်ႇမၢၼ်ႇဝႃႈ။ ၵမ်ႈၼမ်ၼႆႉ မိူဝ်ႈလူႇဢဵၼ်းၼၼ်ႉၼႃႇ ႁဝ်းႁဵတ်းၼႆႉ တေသဵင်ႈမွၵ်ႈၶႃႈၼၼ်ႉၶႃႈယဝ်ႉၵေႃႈယဝ်ႉ တေသဵင်ႈၽိလမႄႇ မွၵ်ႈ 20 ထူင်ၵေႃႈယဝ်ႉၼႆၼေႃႈ။ ႁဝ်းဝႃႈ ႁဵတ်းၵႂႃႇႁဵတ်းမႃး မၼ်း 20 ထူင်ၵေႃႈယဝ်ႉ လႆႈငိၼ်းဝႃႈတႄႉ ၶႂ်ႈပဵၼ် 100 ၵေႃႈယဝ်ႉၼေႃႈ ပဵၼ် 100 200 ၵေႃႈယဝ်ႉ။ ၵူၺ်းၵႃႈ ၸိုဝ်ႈၵေႃႈယဝ်ႉ ယႃႇသမ်ႉႁဵတ်းယဝ်ႉၵႂႃႇၼင်ႇၵဝ်ႇၼေႃႈ။ ထိုင်ၼႆႉ ၸဝ်ႈသြႃႇမႃးႁၼ်ၵေႃႈ သမ်ႉဢမ်ႇႁၢင်ႉၼင်ႇၵဝ်ႇ။ ၵမ်းပဵၼ်တႃႇၼႁၢင်ႉၵေႃႈ ဢမ်ႇထႅင်ႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ၽူၼ်ၵဝ်ႈပီၵေႃႈလီဝႃႈ။ ၽူၼ်ၵဝ်ႈပီၼႆႉ ပွင်ႇဝႃႈ ႁဝ်းဢမ်ႇမႃးၶၢၼ်းၼၼ်ႉၼႃႇ။ ဢမ်ႇၸႂ်ႈဢဝ်ဢမိင်ႉသႃႉမႃးဝႃႈ ႁိူၼ်းၼႆႉၵေႃႉ 30,000 30,000 ၵေႃႉ 100,000 100,000 ၼႃႇ 1 လိူၼ် ပေႃးဢမ်ႇသႂ်ႇဢမ်ႇလႆႈ မၼ်းဢမ်ႇမီးလူးၼေႃႈ။ မီးယူႇႁႃႉ ၽႂ်ဢမ်ႇႁဵတ်းယဝ်ႉၼေႃႈ။ ဢေႃႈ ဢၼ်ၼႆႉ ဢဝ်တၢမ်သေတၼႃႇဝႃႈၼၼ်ႉၼႃႇၼေႃႈ။ ပိူၼ်ႈႁွင်ႉဝႃႈ ၽူၼ်ၵဝ်ႈပီၵေႃႈလီဝႃႈ။ ဢဝ်ပိူၼ်ႈလူႇပိူၼ်ႈတၢၼ်းဝႃႈ ႁႂ်ႈႁဝ်းမီးသေတၼႃႇ။ မိူၼ်ႁဝ်းဢွၼ်ႁူဝ် ၵေႃႈလႆႈသဵင်ႈဝႃႈ ႁဝ်းမႃးဢွၼ်ႁူဝ် တႃႇႁဝ်းတေႁဵတ်းတေ ထေးပိုၼ်ႉထေးသင်ၼႆ ႁဝ်းဢွၼ်ႁူဝ်ၵေႃႈ ဢဝ်တၢမ်သေတၼႃႇဝႃႈ ၽႂ်ၶႂ်ႈလူႇၵေႃႈဝႃႈၵေႃႈ မီးၵေႃႈ ပေႃးမၼ်းထုၵ်ႇယဝ်ႉ မၼ်းတေယဝ်ႉယႃႇၵူၺ်းၼင်ႇၵဝ်ႇ။ ဢၼ်ၼႆႉႁွင်ႉဝႃႈ ၽူၼ်ၵဝ်ႈပီဝႃႈ။ မၼ်းမႃးၶၢၼ်းၼၼ်ႉၼႃႇ။ ပေႃးဢမိင်ႉၵွင်ႈၼႆႉ မၼ်းလႆႈလူးၼေႃႈ၊ 30,000 ၵေႃႈလႆႈ 30,000 မိူဝ်ႈ ဢမ်ႇသႂ်ႇဢမ်ႇလႆႈၼႆၼႃႇ။ မၼ်းပဵၼ်ၸိူင်ႉၼၼ်ၼေႃႈ။ ဢၼ်ၼႆႉ ဢမ်ႇၸႂ်ႈၼင်ႇၵဝ်ႇၼေႃႈ။ ၶႂ်ႈလူႇ 30,000 ၵေႃႈ ဢမ်ႇဝႃႈသင်၊ ၶႂ်ႈလူႇ 300 ၵေႃႈ ၽႂ်ဢမ်ႇဝႃႈသင်။ မီးငိုၼ်းၼႆၵေႃႈ ဢဝ်ႁႅင်းမႃးလူႇၵေႃႈ ၽႂ်ဢမ်ႇဝႃႈသင်လူး။ ၼႆႉႁွင်ႉဝႃႈ ၽူၼ်ၵဝ်ႈပီၵေႃႈလီဝႃႈ။ ၵေႃႈၼႆ ၽူၼ်ၵၢင်ပီဝႃႈ။ ၽူၼ်ၵၢင်ပီၼႆႉ မိူဝ်ႈမၼ်းတိုၵ်ႉဢွၵ်ႇ ၵေႃႈၼႆ ပေႃးႁဵတ်းဢိတ်းၼိုင်ႈယဝ်ႉ မၼ်းသမ်ႉဢမ်ႇပေႃးၸႂ်လူး။ ႁဵတ်းယုပ်ႈႁဵတ်းယမ်ႉ မိူၼ်ၼင်ႇၵူၼ်း ႁူဝ်မၼ်း ၽူမ်ႁူဝ်မၼ်းတဵမ်မၼ်းၼႃႇ။ တီႈၼႆႈၵေႃႈ ဢမ်ႇမီးၽူမ် တီႈၼႆႈၵေႃႈ ဢမ်ႇမီးၽူမ် မၼ်းလီတူၺ်းၼႃႇၼေႃႈ။ ႁဝ်းမႃးသိုပ်ႇပိုၼ်ႉ မၼ်းယဝ်ႉငၢႆႈလူးၼႆၼႆႉ။ ၵေႃႈၼႆ မၼ်းလူဝ်ႇၸႂ်ႉလူး ၵမ်းလူဝ်ႇၽိလမႄႇ ၶႃႈၼႆႉ ၶႃႈၼႆႉ ထူင်ဝႃႈ သၢႆးလူဝ်ႇ ၶႃႈၼႆႉ ၶႃႈၼႆႉဝႃႈ ၵမ်းၵူၼ်းႁဵတ်းၵၢၼ်ၵေႃႈလူဝ်ႇဝႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၽူၼ်ၵၢင်ပီဝႃႈ။ မိူဝ်ႈႁဝ်းတိုၵ်ႉဢွၵ်ႇငိုၼ်းၼၼ်ႉၼႃႇ ႁဝ်းလူဝ်ႇႁႃၽိလမႄႇ ႁဝ်းလူဝ်ႇႁႃသၢႆး လူဝ်ႇႁႃၵူၼ်းၼၼ်ႉၼႃႇ ၸႂ်ႁဝ်းၵေႃႈဢမ်ႇတူၵ်းဝႃႈ။ ၵမ်းၼႆႉ ၽူၼ်ပၢႆပီ ထိုင်တီႈႁဝ်းလူႇသုတ်းသဵင်ႈၵႂႃႇယဝ်ႉၼႆၵေႃႈ မၼ်းဢမ်ႇမီးၵႂၢမ်းသႄႉၼႄး ဢမ်ႇမီးၵႂၢမ်းဝႃႈတႂ်ႈဝႃႈၼိူဝ် ၸိူင်ႉၼၼ်ၸိူင်ႉၼႆလူး သေတႃႉ ႁဝ်းဢမ်ႇလူႇလူး ပဵၼ်ၸိူင်ႉၼၼ်ၸိူင်ႉၼႆ မိူဝ်ႈၵေႃႈ တႃႇသေလၢႆၵႂႃႇ သေဝႃႇသေႁႅင်းလႄႈ သေငိုၼ်းသေတွင်းယွၼ်ႉမၼ်း သေၶိင်ႇသေၶၢဝ်းယွၼ်ႉမၼ်းလႄႈ မိူဝ်ႈၵေႃႈ ၸိူင်ႉၼႆၵေႃႈ မၼ်းဢမ်ႇမီးၼႂ်းဢူၵ်းၼႂ်းၸႂ်ၽႂ်ၼႆ ႁွင်ႉဝႃႈ ၽူၼ်ပၢႆပီၵေႃႈလီဝႃႈ။ ၼႆႉ ပိူၼ်ႈႁွင်ႉဝႃႈ ၼိုင်ႈ ၸိူဝ်ႉၽၼ်းလီ၊ သွင် ၼႃးလီ၊ သၢမ် ၽူၼ်ၵဝ်ႈပီၵေႃႈလီ၊ သီႇ ၽူၼ်ၵၢင်ပီၵေႃႈလီ၊ ႁႃႈ ၽူၼ်ပၢႆပီၵေႃႈလီ။ ၼၼ်ႉ ၵၢင်ၸႂ်တၵႃႇႁဝ်းၶဝ် မုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ်ၼႆႉ တိုၼ်းတဵမ်ထူၼ်ႈဝႃႈ။ ၽြႃးပဵၼ်ၸဝ်ႈတႄႉဝႃႈ ယႃႇပေၶႂ်ႈသူးတွင်းၵိူတ်ႇထႅင်ႈဝႃႈ၊ ယႃႇပေသူးတွင်းပဵၼ်ၵူၼ်းလီၽီမျၢတ်ႈၼႃႇ။ ၶႃႈၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ ၶႂ်ႈလႆႈပဵၼ်ၵူၼ်းလီၽီမျၢတ်ႈ ယႃႇပေသူးတွင်းဝႃႈ။ သူးတွင်းလႆႈထူပ်းတြႃးထူးတြႃးမျၢတ်ႈ၊ သူးတွင်းလႆႈမီးသြႃႇသမႃးတီႈလီလႄႈ ၸီႉၼႄသဵၼ်ႈတၢင်းၼိုင်ႈလႄႈ ပေႃးတေပူၼ်ႉၼႂ်းသင်ႇသႃႇရဝူတ်ႉတုၵ်ႉၶၶၢၼ်ၸႂ်ၼႆႉ ၶႃႈလုၵ်ႈၼွင်ႉတပႄးၼႆႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈဝႆးဝႆး လႆႈသူးတွင်းမုင်ႈမွင်းၸိူင်ႉၼႆ။ ပေႃးသူးတွင်းမုင်ႈမွင်းၼိပ်ႉပၢၼ်ႇဝႆႉယဝ်ႉၼႆ မၼ်းတူၵ်းၵေႃႈ မၼ်းၸဵပ်းၼၼ်ႉၼႃႇၼေႃႈ။ ၵမ်းဝႃႈ သူးတွင်းၶႂ်ႈၵႂႃႇႁွတ်ႈမိူင်းၽီ ပေႃးမၼ်းထိုင်မိူင်းၽီ တေႁဵတ်းႁိုဝ်လႃႇ။ မိူဝ်ႈမၼ်းတေတၢႆမႃး ၼႃးၵေႃႈ ပႆႇယဝ်ႉတိူဝ်ႉ တိုၵ်ႉဢႃသူပ်းၵူင်ၵေႃႈ ပဵၼ်ၼူၵ်ႉယၢင်းယူႇၸွမ်းၼႃးၼႃႇ၊ မၢင်ၵေႃႉၵေႃႈ ပဵၼ်ပႃပဵၼ်ႁွႆယူႇၸွမ်းၼႃးၼႃႇ ၸႂ်တိတ်းၼႃး။ ထၢင်ႇတေၶိုၼ်ႈတၢင်းၼိူဝ်ၵေႃႈ တူၵ်းတၢင်းတႂ်ႈဢဝ်ၼႃႇ။ ၵုသူဝ်ႇတၢင်းလီ တီႈမၼ်းလႆႈႁဵတ်းဝႆႉ မၼ်းၶုၵ်းၸႂ်လႆႈလူး။ ၸင်ႇဝႃႈ ၵၢၼ်တၢင်းလူႇတၢင်းတၢၼ်းၼႆႉ တီႈပိုင်ႈဢိင်ဢၼ်ၼိုင်ႈဢၼ်လဵဝ်လႄႈ ဢေႃႈ တီႈလႂ်ၵေႃႈ ၵဝ်လႆႈလူႇလႆႈတၢၼ်းယဝ်ႉၼႆ ၵဝ်ပဵင်းပေႃးၸႂ်ယဝ်ႉဢႃႈ ၵဝ်ၶႂ်ႈတၢႆပဵၼ်သင်ၵေႃႈ တၢႆယဝ်ႉၼႆ ယႃႇပေဝႃႈတိူဝ်ႉဝႃႈ။ တႃႇၼဢၼ်လဵဝ်ၵေႃႈ ဢမ်ႇၸွႆႈႁဝ်းလႆႈဝႃႈ။ ၵႃႈၼႂ်းသိၼ်သီႇလၼၼ်ႉလူး ၼႂ်းလွင်ႈတၢင်းသိၼ်သီႇလ ဢေႃႈ ႁဝ်းမီးသိၼ်ၼႃႇ ၼႂ်းဝတ်ႉၼႂ်းဝႃး ပေႃးၵႂႃႇဝတ်ႉ ၵူႈဝႃႇၵူႈဝႃႇၼႆႉ ႁဝ်းဢမ်ႇလွတ်ႈ ႁဝ်းမိူဝ်းၵူႈသိၼ်ၵူႈသိၼ်။ ၵူၺ်းၵႃႈ ႁဝ်းၵႂႃႇၼွၼ်းဝတ်ႉၼွၼ်းဝႃးၼၼ်ႉၼႆႉ သိၼ်ၼၼ်ႉပဵၼ်ၸိူင်ႉႁိုဝ် ႁဝ်းသမ်ႉတေလႆႈမၢတ်ႈၸိူင်ႉႁိုဝ် ႁဝ်းသမ်ႉတေလႆႈတူၺ်းၸိူင်ႉႁိုဝ် ပိူၼ်ႈၼွၼ်းၵႃႈလီၼွၼ်းၵႃႈလူး ၵူၼ်းၵႃႈပၢၼ်ၽွင်းယၢမ်းလဵဝ်ၼႆႉ ႁၼ်ပိူၼ်ႈၼွၼ်းၵေႃႈၼွၼ်း မၢင်ၵေႃႉထဝ်ႈ ဢမ်ႇၸၢင်ႈႁဵတ်းႁိုဝ် ပေႃးတေဢမ်ႇမိူဝ်းၼွၼ်းၵေႃႈ ဢၢႆလုၵ်ႈဢၢႆလၢၼ် ၵႃႈလႆႈၼွၼ်းၼႃႇ။ မၢင်ၵေႃႉတိုၵ်ႉယူႇႁိူၼ်းယူႇ ၸႂ်တိတ်းဝူဝ်းဝႃႈ ၸႂ်တိတ်းႁိူၼ်းဝႃႈ ယင်းတိုၵ်ႉလႅၼ်ႈပွၵ်ႈႁိူၼ်းၵေႃႈမီးယူႇလူး ၼေႃႈ။ မီးယူႇဝႃႈ ဢမ်ႇမီးယဝ်ႉ ၵူၼ်းတၵႃႇၶဝ်မၢင်ၵေႃႉ လႅၼ်ႈပွၵ်ႈႁိူၼ်းမီးယူႇယဝ်ႉ။ ပေႃးၼႂ်းသိၼ်မႃး ၵႂႃႇဢဝ်သိၼ်ၼႆႉ ႁိူၼ်းၵေႃႈပႆႇလႆႈထႅပ်းတူဝ်ယဝ်ႉၼႆႉ ႁႂ်ႈမၼ်းလႅၼ်ႈပွၵ်ႈၵႂႃႇၼႃႇ။ ၸိူင်ႉၼၼ်ၵေႃႈမီးယူႇၼေႃႈ။ ဢၼ်ၼႃးၶဝ် ဝူဝ်းၵႂၢႆးၶဝ်သူၼ်ၵဝ်ယဝ်ႉၼႆႉ ႁႂ်ႈမၼ်းလႅၼ်ႈပွၵ်ႈႁိူၼ်းၼႆႉၵေႃႈမီး။ ဢၼ်ၼႆႉမၼ်းဢမ်ႇၸႂ်ႈသိၼ်တႄႉဝႃႈၼၼ် ပိုင်ႈဢိင်သိၼ်တႄႉတႄႉၵေႃႈဢမ်ႇလႆႈဝႃႈ။ ပိုင်ႈဢိင်လွင်ႈသမထၽႃႇဝၼႃႇ ၶဝ်ႈယဝ်ႉဢွၵ်ႇယဝ်ႉ ဢဝ်ဢႃႇၼႃႇပႃႇၼသတိၸိူဝ်းၼၼ်ႉၼႆၵေႃႈ ႁဵတ်းႁႂ်ႈတူဝ်ၼိမ်ၸႂ်ၼိမ်ၵေႃႈ ဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈဝႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းတႃႇၼၼႆႉ မၼ်းပိုင်ႈဢိင်လိူဝ်ဢၼ်လႂ်လႃႇ။ မိူဝ်ႈၼၢင်းမၼ်ႇလိၵႃႇၼၼ်ႉၼႃႇ မၼ်းလႆႈလူႇလႆႈတၢၼ်းဢဝ်ၽြႃးပဵၼ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၼႆႉ ၼမ်ဝႃႈၼမ်ဢႃႈ ဢမ်ႇမီးၽႂ်တႅၵ်ႈလႆႈ။ ဢၼ်မၼ်းလႆႈလူႇလႆႈတၢၼ်းၼၼ်ႉ ထိုင်မိူဝ်ႈမၼ်းတေတၢႆမႃး မၼ်းၵေႃႈၶုၵ်းၸႂ်လႆႈလွင်ႈတၢင်းဢၵုသူဝ်ႇဢိတ်းၼိုင်ႈၵူၺ်း။ ဢဝ်တူၵ်းၼႃးလၢႆးယူႇ 7 ဝၼ်းၼႃႇ။ 7 ဝၼ်း မိူင်းၼႃးလၢႆးၼႆႉ ဢမ်ႇငၢႆႈငၢႆႈလူး၊ ဢၢၼ်ႇႁူဝ်လၢၼ်ႉလၢၼ်ႉပီမိူင်းႁဝ်း။ ၸင်ႇဝႃႈ ပိုင်ႈဢိင်လွင်ႈတႃႇၼၵေႃႈ ယႃႇပေဝႆႉဝၢင်းၸႂ်တိူဝ်ႉဝႃႈ။ ပိုင်ႈဢိင်လွင်ႈသိၼ်သီႇလ မိူၼ်ၼင်ႇဝုၼ်ၸဝ်ႈမီးသိၼ် 227 ၼၼ်ႉ ထိုင်ၶိင်ႇမိူဝ်ႈဝၼ်းၼိုင်ႈမႃးၼႆႉ ၼွင်ႉယိင်းဢဝ်ၽႃႈသင်ႇၵၢၼ်းမႂ်ႇမႃးလူႇ မၼ်းသမ်ႉၶုၵ်းၸႂ်လႆႈၽႃႈသင်ႇၵၢၼ်းဝႃႈၼႆ။ မိူဝ်ႈၽုၵ်ႈမႃးၼႆႉ ၵဝ်တေယုင်ႇသပႆႇသပႆႇ ၵႂႃႇတုင်းသွမ်းၵွၼ်ႇၼႆ။ ဢဝ်ယူႇယူႇလႄႈ ၸႂ်ၶၢတ်ႇတၢႆ ၵႂႃႇပဵၼ်မိၼ်းယူႇၽႃႈသင်ႇၵၢၼ်းဝႃႈၼၼ်။ ၵေႃႈၼႆ ၸႂ်ယႂ်ႇသမထၽႃႇဝၼႃႇ မိူၼ်ၼင်ႇတေႇဝတၢတ်ႈၼႆႉလႄႈ ဢၽိၺ်ႇၺႃႇၼၼ်ႉၼၼ်ႉ ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈလႆႈ လမ်လိၼ်ၵေႃႈလႆႈ ႁူႉၸႂ်ပိူၼ်ႈလႆႈဢႃႈ တေႇဝတၢတ်ႈၼၼ်ႉ။ ထိုင်တီႈၵႂႃႇၽိတ်းတိူဝ်ႉၺႃးၽြႃးပဵၼ်ၸဝ်ႈ ၵမ်းတူၵ်းၼႃးလၢႆးၼင်ႇၵဝ်ႇ။ မိူၼ်ဢရႆႇယႃႇသေႇၶဝ် ဢုတၵယႃႇသေႇၶဝ် တိဝိရယႃႇသေႇၶဝ်ၼႆႉၵေႃႈ ၵႂႃႇယူႇတီႈမိူင်းဢၼ်ၽြႃးပဵၼ်ၸဝ်ႈဢမ်ႇၶျွတ်ႈလႆႈၵေႃႈမီးဢႃႈ။ ၸင်ႇဝႃႈ သမထၵေႃႈ မၼ်းႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈဝႃႈ။ လွင်ႈတၢင်းဝိပသ်သၼႃႇၼႆႉ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈၼႃႇ။ မိူၼ်ၼင်ႇတၵႃႇႁဝ်းၶဝ်လႆႈမႃးထွမ်ႇ လႆႈမႃးယိၼ်း ဢၼ်ဝႃႈသဵတ်ႈၸႃႇၼၼ်ႉပဵၼ်ႁိုဝ်ၼႆႉ ဢၼ်ၼႆႉႁဝ်းၵေႃႈတေလူပ်းပၢႆ လွင်ႈဢရိယသဵတ်ႈၸႃႇသီႇပိူင် ၵွပ်ႈပိူဝ်ႈမၼ်းပဵၼ်လွၼ်ႉၵႅၼ်ႇတြႃး လွၼ်ႉၵႅၼ်ႇတြႃး ၵႂၢမ်းသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းပဵၼ်တုၵ်ႉၶသဵတ်ႈၸႃႇမႃးၼၼ်ႉ ပဵၼ်ႁိုဝ်လႃႇ။ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ။ ၵိူတ်ႇမႃးၼႆႉၵေႃႈ ပဵၼ်တုၵ်ႉၶဝႃႈ။ တၵႃႇႁဝ်းၶဝ် ဝူၼ်ႉတူၺ်းဢႃႈ ၵိူတ်ႇမႃးပဵၼ်လုၵ်ႈဢွၼ်ႇ ၵိူတ်ႇမႃးဝၼ်းလဵဝ်ဢႃႈ ၵိူတ်ႇဢမ်ႇၸႂ်ႈဝႃႈ။ ၶဝ်ႈမႃးယူႇၼႂ်းတွင်ႉၼႂ်းၶၢဝ်းတၢင်း ၵဝ်ႈလိူၼ် 10 လိူၼ်ဝႃႈ တုၵ်ႉၶဢမ်ႇတုၵ်ႉၶၵေႃႈ ဝူၼ်ႉတူၺ်းဢႃႈ။ တီႈမႄႈဢွၵ်ႇႁဝ်းၶဝ် တီႈယၢမ်ႈမီးလုၵ်ႈၼၼ်ႉ ဝႅၵ်ႇၵႂႃႇဝႅၵ်ႇမႃး ပေႃးၶႂ်ႈၵိၼ်သင် ပေႃးဢမ်ႇလႆႈၵိၼ် ပေႃးတေတၢႆယဝ်ႉၼၼ်ႉ ပေႃးလႆႈၵိၼ်ယဝ်ႉၵေႃႈ ႁၢႆၼင်ႇၵဝ်ႇ။ ယေႃးၵႃႇၶႂ်ႈၵိၼ်ၼၼ်ႉ မၼ်းပဵၼ်ယေႃးၵႃႇ မီးတွင်ႉမီးသင်ၼၼ်ႉၼႃႇၼေႃႈ။ ပေႃးလႆႈၶႂ်ႈယၢၵ်ႇသူမ်ႈၼႃႇဝႃႈ ၶႂ်ႈယၢၵ်ႇမဵဝ်းၼၼ်ႉမဵဝ်းၼႆႉ ၵႃႈလႆႈၵႂႃႇႁႃသိုဝ်ႉမႃးပၼ်ၼေႃႈ။ ၵူၼ်းယူႇၼႂ်းတွင်ႉတႄႉၵေႃႈ ႁႃတီႈဝႃႈမၼ်းမီး ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်း ႁႂ်ႈတုၵ်ႉၶၼႃႇဝႃႈ။ ဢၼ်ၼႆႉႁွင်ႉဝႃႈ ၸႃႇတိတုၵ်ႉၶဝႃႈ။ ၸရႃႇတုၵ်ႉၶၼႆႉ ႁဝ်းသမ်ႉထၢင်ႇဝႃႈ ပေႃးထဝ်ႈမႃး ဢႃႇယု 50-60 ၵေႃႈဝႃႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၵေႃႈထဝ်ႈ။ မၼ်းထဝ်ႈလိူဝ်ၵူၼ်းယူႇၼႂ်းတွင်ႉဝႃႈ။ ႁဵတ်းသင်လႄႈဝႃႈပဵၼ်တုၵ်ႉၶလႃႇ လုၵ်ႈဢွၼ်ႇၼၼ်ႉ မၼ်းဢမ်ႇၸၢင်ႈထွမ်ႇ ဢမ်ႇၸၢင်ႈၽိုၼ်ႉ။ ပေႃးမၼ်းၶႂ်ႈၵိၼ် မၼ်းႁႆႈၵၼ်ၼႃႇ။ ၵွပ်ႈပိူဝ်ႈတွင်ႉမႆႈ ၶႂ်ႈယၢၵ်ႇၶဝ်ႈလႄႈ ႁႆႈၵိၼ်ၼူမ်းၼႃႇ။ ပေႃးၵိၼ်ဢိမ်ႇၼႃႇယဝ်ႉၼႆ ပေႃးၶီႈပေႃးယဵဝ်ႈ ဢမ်ႇၸၢင်ႈၸဵတ်ႉႁင်းၵူၺ်းလူး။ မၼ်းယူႇယၢပ်ႇၼႃႇ။ မၼ်းၶၢၼ်ၸႂ်လူး။ မၼ်းႁႆႈမွၵ်ႇၼႄဝႃႈ မိူဝ်ႈလဵဝ်ၵဝ်ၶီႈ မိူဝ်ႈလဵဝ်ၵဝ်ယဵဝ်ႈ ၸဵတ်ႉပၼ်ၵဝ်လႄႈ ၼႆဝႃႈၼၼ်ၼႃႇ။ မၼ်းတုၵ်ႉၶၸိူင်ႉႁိုဝ်ၼႆ ပေႃးတဵမ်လိူၼ်မႃး ၽိုၵ်းၵၢၼ်းၼႆႉၼႃႇ ၽိုၵ်းၶွမ်ႈၼႆႉၼႃႇ ႁဝ်းဝႃႈ။ မၢင်ၵေႃႉ ႁဝ်းသမ်ႉဢမ်ႇႁူႉလူးၼႆ ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ ႁဝ်းသမ်ႉမုင်ႈမွင်း ဢၼ်ၸႃႉမီးလုၵ်ႈပႂ်ႉမႂ်ႇ လုၵ်ႈၶိူၺ်မႂ်ႇ ၸိူဝ်းၼၼ်ႉ ၶႂ်ႈမွင်းႁၼ်လၢၼ် ၸိူဝ်းၼၼ်ႉၼၼ်ႉ မုင်ႈမွင်းသူးတွင်းၶႂ်ႈႁၼ်ၼၼ်ႉ ႁဝ်းႁူမ်ၸူမ်းၸူမ်းဝႆႉ ႁဝ်းသႂ်ႇၸိုဝ်ႈသႂ်ႇသဵင်ၼင်ႇႁိုဝ်လႄႈ ၸိုဝ်ႈမၼ်းတေၶႅမ်ႉတေလႅပ်ႈၼၼ်ႉ တီႈတႄႉမၼ်းပဵၼ်ၵွင်တုၵ်ႉၶလူင်ၼႆႉ ႁဝ်းယင်းဢမ်ႇႁၼ်ၵမ်ႈၼမ်ၼႆႉ။ မၼ်းပဵၼ်တုၵ်ႉၶၸိူင်ႉႁိုဝ်လႃႇ ၽိုၵ်းၶွမ်ႈဢဝ်ၽိုၵ်းၵၢၼ်း ၽိုၵ်းၵၢၼ်းဢဝ်ၽိုၵ်းပႆ ၽိုၵ်းပႆဢဝ်ၽိုၵ်းဢုပ်ႇၽိုၵ်းလၢတ်ႈထႅင်ႈ ၵႃႈၸူဝ်ႈတေယႂ်ႇၵေႃႈ ဢမ်ႇငၢႆႈငၢႆႈလူး ပီၼိုင်ႈ 2 ပီ 3 ပီ 4 ပီ ပေႃးထိုင်တေယႂ်ႇပဵၼ်မၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်မၢဝ်ႇမိူၼ်သၢဝ်ၵမ်းၼႆႉ။ ဢမ်ႇဝႃႈၵေႃႈႁူႉၼႃႇၼေႃႈ တုၵ်ႉၶမၢဝ်ႇတုၵ်ႉၶသၢဝ်မႃးၼႆႉ။ ၵေႃႈၼႆ ယူႇၵေႃႉလဵဝ် မၼ်းပျေႃႇလူး ၶႂ်ႈယူႇသွင်ၵေႃႉၼႃႇ ၵမ်းၼႆႉ ထိုင်တေတႄႇၼႃႈႁေႃတေႃႇႁိူၼ်းမႃး ပေႃးယူႇသွင်ၵေႃႉ မၼ်းၽိတ်းၵၼ်ၼႃႇ ၵမ်းၼႆႉ ၵမ်းႁဵတ်းၵႂႃႇႁဵတ်းမႃး ၵဝ်ၵေႃႈတေပၢႆႈ မႂ်းၵေႃႈတေပၢႆႈဝႃႈ သမ်ႉဢမ်ႇပၢႆႈလႆႈၼင်ႇၵဝ်ႇ ႁိူဝ်းလႆၸိူၵ်ႈဢမ်ႇၶၢတ်ႇ။ ပေႃးတေပၢႆႈ သမ်ႉထိုင်ပီ ပိူၼ်ႈသမ်ႉတေမႆၼႃႇ ၵမ်းၼႆႉ ပိူၼ်ႈသမ်ႉမီးၸိူင်ႉၼၼ် ပေႃးဝႃႈမၼ်း ပိူၼ်ႈသမ်ႉတူၵ်းလူင်းၵၼ်ဝႆႉၼေႃႈၼေႃႈ ၵႂႃႇႁႃပူႇၵၢင်ႉပူႇၵႄႇ တေလႆႈယူႇပီၼိုင်ႈၼႃႇ။ ပေႃးပူၼ်ႉပီၼႆႉ ဢၼ်ႁဝ်းလေႃႇပၼ်သူ သူလႄႈသၢႆႈၶိုၼ်းမူတ်းမူတ်းလႄႈ ပေႃးသူပၢႆႈၼႆႉ ၵူဝ်ဢမ်ႇလႆႈပၢႆႈ။ ႁဵတ်းၸိူင်ႉၵေႃႈ မီးလုၵ်ႈဝႆႉလႄႈ ပေႃးမီးလုၵ်ႈဝႆႉ တေသမ်ႉသႃႇယဝ်ႉၼႆႉ။ ပေႃးထိုင်မီးလုၵ်ႈမႃးၼႆႉၵေႃႈ မၼ်းမီးၵေႃႉလဵဝ်ၼႃႇ ၵမ်းၼႆႉ မိူဝ်ႈယူႇၸွမ်းပေႃႈၸွမ်းမႄႈတႄႉၵေႃႈ ယူႇၸိုဝ်ႈၼွၼ်းၸိုဝ်ႈၵေႃႈ ၽႂ်ဢမ်ႇဝႃႈသင်ၼႃႇ၊ ၶႂ်ႈလုၵ်ႉလႃႈၵေႃႈလုၵ်ႉ ၶႂ်ႈလုၵ်ႉၶိင်ႇလႂ်ၵေႃႈ ၽႂ်ဢမ်ႇဝႃႈသင်။ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃး ပေႃးၵႂႃႇႁဵတ်းၶိူၺ်ပိူၼ်ႈ ပေႃးၶၢၼ်ႉၵေႃႈ ပိူၼ်ႈၸင်း ၵႂႃႇႁဵတ်းပႂ်ႉပိူၼ်ႈၵေႃႈ ပေႃးၶၢၼ်ႉၵေႃႈ ပိူၼ်ႈၵေႃႈၸင်းၼင်ႇၵဝ်ႇ။ ယူႇၵပ်းၽႂ်ၵေႃႈ ၽႂ်ဢမ်ႇမႅၼ်ႈၼႃႇ ပေႃးၵူၼ်းၶၢၼ်ႉတႄႉ။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆၼႆႉ မၼ်းမီးၵေႃႉလဵဝ်ၼႃႇ မီးသွင်ၵေႃႉသၢမ်ၵေႃႉမႃးလူး ၵမ်းၼႆႉၼႆႉ လေႃးၽၶႂ်ႈလႆႈမႃးၼႃႇ ၵမ်းၼႆႉ ယၢမ်ႈလႆႈမႃးလူး ပေႃးဢမ်ႇလႆႈ လူဝ်ႇႁဵတ်းလူဝ်ႇႁႃ တေႃးသ ပေႃးဢမ်ႇလႆႈမႃးမိူၼ်ၸႂ်ၵေႃႈ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ မေႃးႁ လပ်းသိင်ႇၽိတ်းဢႃႈ။ ပေႃးမၼ်းလႆႈငိုၼ်းၵေႃႈယဝ်ႉ ၽိတ်းၵေႃႈယဝ်ႉ ထုၵ်ႇၵေႃႈယဝ်ႉ ဢမ်ႇႁူႉဢႃႈ ပိူၼ်ႈႁွင်ႉမေႃးႁ။ မႃႇၼ တိတ်ႉထိၼႆႉ ၵဝ်ၵတ်ႉၼႃႇ ၵဝ်မေႃႁဵတ်းမေႃႁႃၼႃႇၼႆႉ မီးမႃႇၼၼႃႇ။ ဢၼ်ၼႆႉမၼ်းပဵၼ်ႁဵတ်ႇတီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶဝႃႈ။ ၵမ်းၼႆႉ ထိုင်တီႈထဝ်ႈမႃးတႄႉၵေႃႈ ႁႃတီႈဝႃႈမၼ်းမီး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႃႇ မိူၼ်မႄႈႁဝ်းၶဝ်ၼႆႉ ဢွၼ်တၢင်းၼႆႉ ၶူၼ်ႁူဝ်လမ်ဝႆႉ မိူဝ်ႈလဵဝ်ၶၢဝ်မူတ်းယဝ်ႉလူးၼၼ်ႉ။ ပေႃးၵႂႃႇယႅင်ႈၵႂႃႇ ယႅင်ႈဝႅၼ်းၵႂႃႇ ယႅင်ႈဝႅၼ်း ယႅင်ႈဢႅပ်ႇၸမ်ႈၵႂႃႇ ဢႅပ်ႇၸမ်ႈမႃး မၼ်းဢဝ်လမ်ထူးၵၼ်ၼႆႉ ပေႃးႁိုင်မႃး 10 ဝၼ်း 20 ဝၼ်း လိူၼ်မႃး သမ်ႉငွၵ်ႈၶိုၼ်ႈမႃးထႅင်ႈၼႆၼႆႉၼႃႇ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉ ၸႃႇရႃႇတုၵ်ႉၶႃႇၼၼ်ႉၼႃႇ။ မီးႁူၵေႃႈၼူၵ်ႇမႃးလူး၊ မီးၶဵဝ်ႈၵေႃႈၵွႆႈဝၢင်ႈမႃး၊ မီးၼိူဝ်ႉၼင်ၵေႃႈႁဵဝ်ႇမႃးၼၼ်ႉၼႃႇ။ တေလုၵ်ႉဝႆးလၢၼ်ႉၵၼ်ႇ မိူၼ်လုၵ်ႈဢွၼ်ႇပဵၼ်ၼၼ်ႉလူးၼႆႉ။ ၶိုၼ်ႈလူင်းၶႃႈၼႆႉ ပေႃးလိူဝ်ၸႂ်ၼႃႇ ပေႃးႁိုဝ်ႁႃ ႁိုဝ်ႁႃၼႆႉ။ ဢၼ်ၼၼ်ႉၼႃႇ ၸႃႇရႃႇတုၵ်ႉၶႃႇဝႃႈ။ ပျႃႇထိပိတုၵ်ႉၶႃႇ လွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ယေႃးၵႃႇၸႂ် 32 ယေႃးၵႃႇသူပ်း 32 ယေႃးၵႃႇတူဝ် 32 ဝႃႈ။ တီႈတႄႉမၼ်းၼႆႉ ငဝ်ႈမၼ်းၼႆႉ လုၵ်ႉမႃးတီႈၸႂ်ဢွၼ်တၢင်းဝႃႈ။ ဢၼ်ၼႆႉ ယေႃးၵႃႇတၢင်းၸဵပ်းတၢင်းပဵၼ် ၵႃႈပၢၼ်ၽွင်းယၢမ်းလဵဝ် ၶႅၼ်းႁၢႆႉ မၼ်းၵပ်းၵၢႆႇလူၺ်ႈ ဢႃႇႁႃႇရတၢင်းၵိၼ်ၵေႃႈဝႃႈ ဢီႈသင်ၵေႃႈ ပိူၼ်ႈသႂ်ႇယႃတိၵ်းတိၵ်းၼႃႇ၊ ၶဝ်ႈၵေႃႈသႂ်ႇယႃ ၽၵ်းၵေႃႈသႂ်ႇယႃ ဢႃႇႁႃႇရတၢင်းၵိၼ် ၵူႈၸိူဝ်ႉၵူႈလွင်ႈၵေႃႈသႂ်ႇယႃ။ ပေႃးၵူၼ်းထဝ်ႈၵိၼ်ၵႂႃႇၼႆၵေႃႈ ယေႃးၵႃႇၼႆႉၼမ်ဝႃႈ။ ပေႃးၵိၼ်ၼႆႉ ယေႃးၵႃႇၼႆႉၼမ်ဝႃႈ။ ပေႃးၵူၼ်းထဝ်ႈၵိၼ်ၵေႃႈ ၸဵဝ်းတၢႆၼၼ်ႉၼႃႇ၊ ပေႃးဢမ်ႇယႃၵေႃႈတၢႆၼၼ်ႉၼႃႇ။ ပေႃးယႃၵေႃႈ ယေႃးၵႃႇသမ်ႉၼမ်ၼၼ်ႉၼႃႇ။ ပေႃးလုၵ်ႈဢွၼ်ႇၵိၼ်သမ်ႉ ၸဵဝ်းယႂ်ႇၼႃႇဝႃႈ။ တေႃႈလုၵ်ႈဢွၼ်ႇမိူဝ်ႈလဵဝ်ၼႆႉ 11 12 ၵေႃႈယႂ်ႇၼႃႇလူး။ ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ်ၼၼ်ႉဝႃႈ။ ၵႅၼ်ႇသိူဝ်ႇ ယေႃးၵႃႇတၢင်းပဵၼ်ၼႆႉ မၼ်းၵဵဝ်ႇၵပ်းဢႃႇႁႃႇရတၢင်းၵိၼ်ႁဝ်းဢၼ်ၼၼ်ႉ။ ဢၼ်ၼၼ်ႉၼႃႇ ပျႃႇထိပိတုၵ်ႉၶႃႇ ဢမ်ႇဝႃႈလွင်ႈတၢင်းထဝ်ႈ ဢမ်ႇဝႃႈလဵၵ်ႉ ဝႃႈၼုမ်ႇ ဝႃႈထဝ်ႈ မၼ်းတိုၼ်းဢမ်ႇဝဵၼ်ႉၽႂ်လူး ယေႃးၵႃႇတၢင်းၸဵပ်းၼၼ်ႉ။ ၵူၺ်းၵႃႈ ပေႃးလုၵ်ႈဢွၼ်ႇပဵၼ်ၼႆႉ ၸဵဝ်းပဵၼ်ၵေႃႈၸဵဝ်းႁၢႆ၊ ပေႃးၵူၼ်းထဝ်ႈပဵၼ်ၼႆႉ ၸဵဝ်းပဵၼ်ၵေႃႈၼၢၼ်းႁၢႆ။ ဢၼ်ၼၼ်ႉၵေႃႈ ပဵၼ်တုၵ်ႉၶၶၢၼ်ၸႂ်လူး ပဵၼ်ယေႃးၵႃႇတၢင်းၸဵပ်းတၢင်းမႆႈၼႆႉ မိူၼ်ႁဝ်းႁၼ်ယူႇမိူဝ်ႈလဵဝ်ၼၼ်ႉၼႃႇ။ မိူဝ်ႈပူၼ်ႉမႃး ပီ 2019 ၼႆႉ တူၺ်းတူၺ်း ပဵၼ်လၢႆပီယဝ်ႉၼၼ်ႉ ပဵၼ်ၵၼ်တင်းလူၵ်ႈၵမ်ႇၽႃႇလူးၼၼ်ႉ။ ၼၼ်ႉၼႃႇ မၼ်းတုၵ်ႉၶဝႃႈ။ မရၼပိတုၵ်ႉၶ ၵူၼ်းတေတၢႆၼႆႉ ၶီႈပေႃးလၼ်ႇ ယဵဝ်ႈပေႃးလမ် ၼမ်ႉမုၵ်ႈၼမ်ႉလၢႆးပေႃးလႆဝႃႈ မၼ်းၶၢၼ်ၸႂ်ပေႃးၵိူဝ်ႈလႃႈ။ တၵႃႇႁဝ်းၶဝ် လုမ်းလႃးတူၺ်း ဢၼ်ၵူၼ်းပဵၼ်ၼၼ်ႉ မၼ်းတေတၢႆၼၼ်ႉ မၼ်းတၢႆလီလီယူႇၼၼ်ႉ။ ၼႆႉပဵၼ်တုၵ်ႉၶသဵတ်ႈၸႃႇဝႃႈ ၽြႃးပဵၼ်ၸဝ်ႈႁေႃးဝႆႉ။ ၵွပ်ႈပိူဝ်ႈသင် ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ၊ ၵွပ်ႈပိူဝ်ႈသမုတယသဵတ်ႈၸႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိဝႃႈ။ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ ပဵၼ် လေႃးၽ ၶႂ်ႈယၢၵ်ႇၶႂ်ႈလႆႈ ၶႂ်ႈပဵၼ်ၶႂ်ႈမီး တၼ်ႇႁႃႇ ၵိလေႇသႃႇ ဢမ်ႇမေႃဢိမ်ႇမေႃတိူၵ်ႈ၊ ႁူၼၼ်ႉ ၸိူၵ်ႈသဵင်ဢၼ်လီ၊ တႃၼၼ်ႉ ၸိူၵ်ႈႁၢင်ႈဢၼ်လီ၊ ႁူးလင်ၼၼ်ႉ ၸိူၵ်ႈဢၢႆဢၼ်ႁွမ်၊ သူပ်းၼၼ်ႉ ၸိူၵ်ႈဢရသႃႇဢၼ်လီ၊ တူဝ်ၼၼ်ႉ ၸိူၵ်ႈထီႉၸိူၵ်ႈတိူဝ်ႉဢၼ်ႁၢင်ႈလီ ဢၼ်ၼူၼ်းဢၼ်ဢူၼ်ႈ၊ ၸႂ်ၼၼ်ႉသမ်ႉ ၸိူၵ်ႈဢၼ်လီ၊ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီႉယဝ်ႉၸိူၵ်ႈယဝ်ႉ ထွမ်ႇယဝ်ႉၵေႃႈ ဢမ်ႇမေႃဢိမ်ႇ ႁၼ်ၵေႃႈ ဢမ်ႇမေႃဢိမ်ႇ၊ ၼူမ်ၵေႃႈ ဢမ်ႇမေႃဢိမ်ႇ၊ ၵိၼ်ၵေႃႈ ဢမ်ႇမေႃဢိမ်ႇ၊ ထီႉၵေႃႈ ဢမ်ႇမေႃဢိမ်ႇ၊ ၸိူၵ်ႈၵေႃႈ ဢမ်ႇမေႃဢိမ်ႇ။ ႁူဢမ်ႇၸၢင်ႈထွမ်ႇဢၼ်ၽိတ်း၊ တႃဢမ်ႇၸၢင်ႈတူၺ်းဢၼ်ၽိတ်း၊ ႁူလင်ၸၢင်ႈၼူမ်ဢၼ်ၽိတ်း၊ သူပ်းၸၢင်ႈၵိၼ်ဢၼ်ၽိတ်း၊ တူဝ်ဢမ်ႇၸၢင်ႈထီႉဢၼ်ၽိတ်း၊ ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်းဝႃႈ။ ဢၼ်ႁဝ်းၸိူၵ်ႈၼၼ်ႉ မၼ်းပဵၼ်ဢၼ်ၽိတ်းမူတ်းမူတ်းဝႃႈ။ ဢၼ်လီၼၼ်ႉ မၼ်းသူႇမီးၼၼ်ႉၼႃႇ။ ထၢင်ႇဝႃႈ မၼ်းတေဢိမ်ႇတေတိူၵ်ႈၵေႃႈ မၼ်းဢိမ်ႇတိူၵ်ႈႁေပွၵ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈမီးဢၵျွင်းလွင်ႈတၢင်း မိုတ်ႈၵူၺ်း လွင်ႈတၢင်းဢၼ်ႁၢင်ႈလီႁၢင်ႈငၢမ်း ႁၢင်ႈၶႅမ်ႉမူႇ လွင်ႈတၢင်းဢၼ်မိူၵ်ႈ ႁူႉၸၵ်းလိူၵ်ႈယူႇၼၼ်ႉလႄႈ ၸင်ႇလႆႈဢွၼ်ႁဝ်းလႆႈ ၵိူတ်ႇထဝ်ႈပဵၼ်တၢႆ ၵိူတ်ႇထဝ်ႈပဵၼ်တၢႆ တိၵ်းတိၵ်းဝႃႈ။ ပူၼ်ႉလႆႈဝႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ။ ပေႃးၶႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ႁဝ်းတေလႆႈယၢင်ႈၸွမ်းသဵၼ်ႈတၢင်းဢၼ်လႂ်လႃႇ။ သဵၼ်ႈတၢင်းပႅတ်ႇသဵၼ်ႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးယေႃႈၵႅပ်ႈမီးသၢမ်တူဝ်ဝႃႈ ပိၺ်ႇၺႃႇ သီႇလ သမႃႇထိ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ ဢဝ်ၼႆႉဢွၼ်ႁူဝ်ဝႃႈ။ သိၼ်သီႇလၵေႃႈ မိူၼ်ႁဝ်းမႃးသွၵ်ႈတႄႇသိၼ်ၼၼ်ႉၼႃႇ။ သမႃႇထိ ၼင်ႈသမႃႇထိ ၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိၺ်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ႁဵတ်းၵၢၼ်ဝိပသ်သၼႃႇၼၼ်ႉၼႃႇ။ ဢဝ်ဢၼတ်ႉတ တႃႇပႄႉဢတ်ႉတၼၼ်ႉၼႃႇ။ ပေႃးပဵၼ်ၼၼ် ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လပ်းၵႂႃႇယဝ်ႉ ၽူၼ်ဢၵျူဝ်းသုၶ ၵိူတ်ႇၶိုၼ်ႈမႃး။ ၽူၼ်ဢၵျူဝ်းသုၶ ပဵၼ်သင်ၼႃႇ ပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼၼ်ႉ ၼိပ်ႉပၢၼ်ႇၼၼ်ႉ ပဵၼ်ႁိုဝ် ဢမ်ႇၵိူတ်ႇဝႃႈ ဢမ်ႇထဝ်ႈဝႃႈ ဢမ်ႇပဵၼ်ဢမ်ႇတၢႆဝႃႈ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ဢမ်ႇတုၵ်ႉၶၼႃႇ။ ပေႃးႁဝ်းၵိူတ်ႇ ထဝ်ႈ ပဵၼ် တၢႆ တုၵ်ႉၶတိၵ်းတိၵ်းဝႃႈ။ တၵႃႇႁဝ်းၶဝ် ဝူၼ်ႉတူၺ်းလီလီ ၵိူတ်ႇမႃးၵေႃႈ ပဵၼ်တုၵ်ႉၶ။ မိူၼ်ႁဝ်းတေႁႃ ၼိုင်ႈၸိူဝ်ႉၼိုင်ႈလွင်ႈ ႁဝ်းၶႂ်ႈလႆႈၵႃးၼိုင်ႈလမ်းၼႆလႄႈ ႁဝ်းၶႂ်ႈလႆႈၶူဝ်းယွင်ႈၼိုင်ႈဢၼ်ၼႆလႄႈ ဢၼ်ႁဝ်းႁဵတ်းႁဝ်းႁႃၼႆႉ ၸႂ်ႉၶၢဝ်းယၢမ်းပဵၼ်လိူၼ်ပဵၼ်ပီလူးၼေႃႈ။ ၵႃႈၸူဝ်ႈတေၵဵပ်းလႆႈၼၼ်ႉ ပေႃးလႆႈမႃး ၸူႉဝႆႉမွၵ်ႈ 5 လိူၼ်ၼႃႇ 6 လိူၼ်ၼႃႇ 10 လိူၼ်ၼႃႇ ပေႃးၵႂႃႇၸၢႆႇၵမ်းလဵဝ်ၵူၺ်းလူး။ ထၢင်ႇဝႃႈ ပေႃးဢမ်ႇပေႃး သမ်ႉလူဝ်ႇႁႃဢၼ်မႂ်ႇထႅင်ႈ။ ပေႃးဢၼ်မႂ်ႇဢွၵ်ႇမႃး ၶႅမ်ႉလိူဝ်ထႅင်ႈၼၼ်ႉလူး။ ၶတ်းၸႂ်ႁိုင်လႆႈဢၼ်ၶႅမ်ႉထႅင်ႈ မိူၼ်ႁဝ်းမီးႁိူၼ်းၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းမီးႁိူၼ်းၸၼ်ႉလဵဝ် ၵေႃႈၼႆ ႁဵတ်းၵႂႃႇႁဵတ်းမႃး ၶိုတ်းၵၢပ်ႈၶိုတ်းပၢၼ်မႃး ပိူၼ်ႈႁဵတ်းသွင်ၸၼ်ႉ၊ ၶိုတ်းၵၢပ်ႈၶိုတ်းပၢၼ်မႃး ပိူၼ်ႈႁဵတ်းသၢမ်ၸၼ်ႉ။ ႁဝ်းၵေႃႈၶႂ်ႈမီးမိူၼ်ပိူၼ်ႈၼႃႇ။ ႁဵတ်းၵႂႃႇႁဵတ်းမႃး ယူႇဝၢၼ်ႈၼွၵ်ႈၼႃးပၢင်ႇ မၼ်းၶႅမ်ႉ ၶႂ်ႈၵႂႃႇယူႇၼႂ်းဝဵင်း။ ပေႃးယူႇၼႂ်းဝဵင်း သမ်ႉယူႇၸွမ်းၸွၵ်းၸွမ်းၸဵင်ႇ သမ်ႉၸၢင်ႈႁဵတ်းသင်၊ သမ်ႉပဵၼ်ၵူၼ်းလဵင်ႉႁိူၼ်း မၼ်းဢမ်ႇၸႂ်ႈႁိူၼ်းလဵင်ႉၵူၼ်း၊ သမ်ႉလူဝ်ႇႁႃတီႈဢၼ်ႁိူၼ်းလဵင်ႉၵူၼ်းၼႆၼႃႇ။ ႁိူၼ်းလဵင်ႉၵူၼ်းၼႆႉ ပဵၼ်သင်လႃႇ၊ ႁႃတီႈႁႃတၢင်း ယူႇၸွမ်းတႃႈၸွမ်းတၢင်း ဢဝ်ပိုတ်ႇသႅင်ႇ ႁႂ်ႈပိူၼ်ႈၶၢတ်ႈ ၶၢႆၶူဝ်းၶၢႆလဵင်ႉ ပိူၼ်ႈႁွင်ႉဝႃႈ ႁိူၼ်းလဵင်ႉၵူၼ်းဝႃႈ။ ႁိူၼ်းၶႂ်ႈလီၶႂ်ႈၶႅမ်ႉၵႃႈႁိုဝ်ၵေႃႈယဝ်ႉ ပေႃးၵႂႃႇယူႇၸွမ်းၸွၵ်းၸွမ်းၸဵင်ႇၼႆ ႁဝ်းလူဝ်ႇလဵင်ႉမၼ်းၵူၺ်း၊ မၼ်းလဵင်ႉႁဝ်းလႆႈ။ ပေႃးႁဝ်းတေႁဵတ်းသင်ၼႆၵေႃႈ ႁဝ်းလူဝ်ႇႁႃႁိူၼ်းလဵင်ႉၵူၼ်းဝႃႈ ယႃႇပေႁႃၵူၼ်းလဵင်ႉႁိူၼ်းဝႃႈ။ ႁဝ်းပိုတ်ႇသႅင်ႇပိုတ်ႇသင်ယူႇ ၸွမ်းတႃႈၸွမ်းတၢင်းၼႆႉ မၼ်းပဵၼ်ၸိူင်ႉၼၼ် ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ပေႃးဢဝ်ၼႂ်းလေႃးၵဝႃႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းၼႂ်းတူဝ်ႁဝ်းၼႆႉ ႁဝ်းဝႃႈၵူႈၵေႃႉၵေႃႉၼႆႉ ယူႇၵေႃႈတေဢမ်ႇတဵမ်ပၢၵ်ႇၼႃႇ။ ၵွပ်ႈဝႃႈ ဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉၸိူင်ႉႁိုဝ်ၼႆ ၵၢပ်ႈပၢၼ်ၽွင်းယၢမ်းလဵဝ် ႁဝ်းလႆႈမႃးၸၢမ်ႇၼႆႉ ႁဝ်းၸၢမ်ႇၶွင်ၵဝ်ႇ။ ပေႃးပဵၼ်ၼၼ်ၼင်ႇႁိုဝ်လႄႈ ႁဝ်းတေမႅတ်ႈလွၼ်ႉတွၼ်းၵႄးလိူဝ်ၼႆႉ ဢဝ်ၵၢမ်ႇမၼ်းဝႃႈၼႆႉ ယႃႇပေၵႂႃႇၼႄးၵၢမ်ႇလီတီႈၵႂႃႇ။ ၵၢမ်ႇႁဝ်းလီယူႇသေတႃႉၵေႃႈ ၼင်ႇလီ ၼင်ႇႁိုဝ်လႄႈ မၼ်းတေလီလိူဝ်သေဢွၼ်တၢင်းလိူဝ်သေၼႆႉ ထႅင်ႈၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းဝႃႈ။ ၵၢမ်ႇႁဝ်းႁၢႆႉယူႇသေတႃႉၼႆၵေႃႈ ႁဝ်းယႃႇပေၵႂႃႇၼွၼ်းၼႆလႄႈ ပႂ်ႉၵၢမ်ႇဝႃႈ။ ၵၢမ်ႇႁဝ်း သေတႄႉ ၵၢမ်ႇႁၢႆႉႁဝ်းၼႆႉ သမ်ႉတေႁႂ်ႈမၼ်းပႂ်ႉယူႇႁိုၼ်မႃး ႁႃႁင်းၵူၺ်းၶႅၼ်းႁၢႆႉဝႃႈ။ ႁဝ်းလူဝ်ႇၶတ်းၸႂ်ႁဵတ်းလွင်ႈတၢင်းလီဝႃႈ လူဝ်ႇလႆႈမီးဝီႇရိယ မီးလွင်ႈတၢင်းၺၢၼ်ႇပိင်ႇၺႃႇ။ ဢၼ်လႂ်လွင်ႈတၢင်းလီ လွင်ႈတၢင်းပဵၼ်ၼႆႉ ႁဝ်းလူဝ်ႇႁတ်းႁဵတ်းဝႃႈ။ ဢၼ်လႆႈ ဢမ်ႇလႆႈ ၽွၼ်းဢၵျူဝ်းမၼ်းပၼ် ပၼ်ၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇဝႃႈ။ လွင်ႈတၢင်းလီၼႆႉ ႁဝ်းယူႇတီႈလႂ်ၵေႃႈ မၼ်းသၢမ်းသႃႇ။ ၵူၼ်းလီဢၼ်ဝႃႈၼၼ်ႉ ယူႇဝၢၼ်ႈလႂ်ၵေႃႈ ဝၢၼ်ႈၼၼ်ႉသၢမ်းသႃႇ၊ ယူႇမိူင်းလႂ်ၵေႃႈ မိူင်းၼၼ်ႉသၢမ်းသႃႇ၊ ယူႇတီႈလႂ်ၵေႃႈ တီႈၼၼ်ႈၵတ်းယဵၼ်ၼႃႇ။ ပေႃးၵူၼ်းဢမ်ႇလီၼႆႉ ယူႇၼႂ်းႁိူၼ်းၵေႃႈ ၽႂ်ဢမ်ႇၶႂ်ႈလႆႈလူး ၼေႃႈ။ ပေႃးၵူၼ်းႁၢႆႉ ၵူၼ်းၸူၼ် ၵူၼ်းၶီႈလဝ်ႈမဝ်းယႃႈ ၵူၼ်းၶီႈပေႃႉပေႃႈပေႃႉမႄႈၼႆႉ ၽႂ်ၵေႃႈဢမ်ႇၶႂ်ႈလႆႈလူး။ ႁဵတ်းၵႂႃႇႁဵတ်းမႃး ပေႃႈမႄႈထိမ်ႉလႄႈ သူင်ႇၵႂႃႇလွႆတႆးလႅင်းၼႆႉ သူင်ႇၵႂႃႇႁဵတ်းသိုၵ်းတႆးလႄႈၼႆႉၼႃႇ။ မိူဝ်ႈယူႇလီယူႇတႄႉ ပေႃးပိူၼ်ႈမႃးႁႃၵဵပ်းၼႆႉ ဢဝ်လုၵ်ႈမိူဝ်းၵႂႃႇလၵ်ႉသိူဝ်ႇမိူင်းထႆးပုၼ်ႉၼႆႉ ၵႂႃႇႁဵတ်းမုၼ်ၸဝ်ႈလႄႈ ပိူၼ်ႈတေဢဝ်မႃးႁဵတ်းသိုၵ်းဢဝ်ၼႆႉ။ ပေႃးမၼ်းဝႃႈယၢပ်ႇမႃးတႄႉ မၼ်းဝႃႈၸိူင်ႉၼၼ် ၵႂႃႇၸၢင်ႈသိုၵ်းမႃးဢဝ်ၵႂႃႇၵွၼ်ႇၼႃႇ။ ယူႇၼႂ်းႁိူၼ်းၵေႃႈ ပိူၼ်ႈဢမ်ႇၸိူၵ်ႈ၊ ယူႇၼႂ်းဝၢၼ်ႈၵေႃႈ ပိူၼ်ႈဢမ်ႇၸိူၵ်ႈၼင်ႇၵဝ်ႇဢႃႈ။ ယူႇၼႂ်းဝၢၼ်ႈၵေႃႈ ပူႇၵႄႇတုၵ်ႉၶ ပူႇၵႄႇၵေႃႈ ဢမ်ႇၶၢမ်ႇလႆႈၼင်ႇၵဝ်ႇၼႃႇ၊ ပူႇၵႄႇၵေႃႈ ဢမ်ႇၶႂ်ႈထိင်းလႄႈလူး။ ယူႇၼႂ်းမိူင်းလႂ်ၵေႃႈ မိူင်းၼၼ်ႉတုၵ်ႉၶၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းလီ လွင်ႈတၢင်းႁၢႆႉၼႆႉ ပေႃးဝႃႈ ၵူႈၵေႃႉၵေႃႈ ၶဝ်ၶဝ်ႈၸႂ်ဝႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၶိုဝ်းယုမ်ႇယမ်လွင်ႈတၢင်းၵၢမ်ႇလီလႄႈၵၢမ်ႇႁၢႆႉဝႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းသဵတ်ႈၸႃႇတြႃး တီႈဢၼ်ႁဝ်းလႆႈထွမ်ႇငိၼ်းဝၼ်းမိူဝ်ႈၼႆႉ မၼ်းပဵၼ်သဵတ်ႈၸႃႇတြႃး တီႈဢၼ်တၢင်းၼွၵ်ႈ သဵတ်ႈၸႃႇတြႃး ဢၼ်တၢင်းၼႂ်း မိူၼ်တၵႃႇႁဝ်းၶဝ်ၼင်ႈယူႇမိူဝ်ႈလဵဝ် တုၵ်ႉၶသဵတ်ႈၸႃႇ ၼင်ႈယူႇ ၸဵပ်းၵူၼ်ႈ ၶိုၼ်ႈတႅၼ်း တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇဝႃႈ။ သမုတယသဵတ်ႈၸႃႇ ၶႃၵဝ်ၶိုၼ်ႈ ဢႅဝ်ၵဝ်ၶိုၼ်ႈ ဢလူဝ်ႇ မိူဝ်ႈၼႆႉ တြႃးၵေႃႈယၢဝ်းၼႃႇ တေယဝ်ႉမိူဝ်ႈလႂ် မႆႈၵေႃႈမႆႈမႃးယဝ်ႉ လူဝ်ႇပွၵ်ႈၵႂႃႇသၵ်ႉၶူဝ်းသၵ်ႉသင် လႅတ်ႇဢွၵ်ႇၼႆႉ ၶူဝ်းၼမ်ဝႆႉၼႃႇ ဢမ်ႇလႆႈတၼ်းသၵ်ႉၼႆႉ ဢၼ်ၼႆႉပဵၼ်ႁဵတ်ႇႁၢင်ႈဢၵျွင်းတုၵ်ႉၶဝႃႈၼၼ်ႉ။ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼႆႉ ပဵၼ်ဢၵျူဝ်းတုၵ်ႉၶဝႃႈ။ ဢၼ်ႁဝ်းမုင်ႈမွင်းဝႃႈ ၶုၵ်းၸႂ်လႆႈတူဝ်ႁဝ်း ၶုၵ်းၸႂ်လႆႈတၢင်းၼွၵ်ႈတၢင်းၼႂ်းၼႆႉ ပဵၼ်ဢၵျွင်းတုၵ်ႉၶဝႃႈ။ ဢၵျွင်းသုၶ မၼ်းပဵၼ်သင်လႃႇ။ ပွႆႇမၼ်းလႄႈ သေတေႁဵတ်းၵၢၼ်လီဝၼ်းၼိုင်ႈ ၵႆႉလူဝ်ႇပဵၼ်ႁိုဝ်ၵေႃႈယဝ်ႉယႃႇ။ ႁဝ်းမႃးဝႆႈသႃယတၼႃႇ ၵႅဝ်ႈမျၢတ်ႈသၢမ်ပိူင်ဢဝ်ၼႆႉ ၼင်ႇႁိုဝ်ပဵၼ်ႁိုဝ်ၵေႃႈယဝ်ႉ ႁဝ်းမီးၸေႇတၼႃႇ ဝူၼ်ႉထတ်းသၢင်တူၺ်းလီလီ ဢီႈသင်ၵေႃႈ မၼ်းဢမ်ႇၸႂ်ႈၶွင်ၵဝ် ဢီႈၸိူဝ်ႉဢီႈလွင်ႈ လူး သေတေႁဝ်းမႃးတီႈတိုၵ်း ဢၼတ်ႉတၵမ်ႇမထၢၼ်း ဢၼတ်ႉတၼႆႉ ပွင်ႇဝႃႈ ဢမ်ႇၸႂ်ႈၵဝ်ဢႃႈ။ ဢၼ်ႁဝ်းၶဝ်ႈမႃး မၢင်ၵေႃႉတေဢမ်ႇႁူႉလူး ဢၼ်ႁဝ်းသႂ်ႇပၢႆႉဝႆႉ သႂ်ႇသႅမ်ႇပူဝ်ႇဝႆႉၼၼ်ႉ ဢၼတ်ႉတဝိပသ်သၼႃႇ ဢၼတ်ႉတ ၽြႃးပဵၼ်ၸဝ်ႈႁဝ်း သွၼ်ဝႆႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ ထမ်ႇတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ ဢၼ်ႁဝ်းတုၵ်ႉၶ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဢတ်ႉတဝႃႈ ၵွပ်ႈပိူဝ်ႈၵဝ်ပဵၼ် ၵွပ်ႈပိူဝ်ႈပဵၼ်ၵဝ် ၵွပ်ႈပိူဝ်ႈၵဝ်မီး ၵွပ်ႈပိူဝ်ႈမီးၵဝ်ဝႃႈ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်းဝႃႈ။ ဢၼ်ၼႆႉ ၵွပ်ႈပိူဝ်ႈၵဝ်ပဵၼ်ၼႆ တုၵ်ႉၶဝႃႈ ၵွပ်ႈပိူဝ်ႈပဵၼ်ၵဝ်ဝႃႈ ပဵၼ်ၵဝ်တႄႇၵဝ်ႁဵတ်းၵဝ်သၢင်ႈဝႆႉ ဢမ်ႇဝႃႈဝၢၼ်ႈၼႆႉ ဢမ်ႇဝႃႈမိူင်းၼႆႉ ဢမ်ႇဝႃႈၼႂ်းလူၵ်ႈၵမ်ႇၽႃႇဢိူဝ်ႈၼႆႉ ဢမ်ႇဝႃႈမိူင်းၽီမိူင်းသၢင်ဢႃႈ ၵဝ်မီး ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးငိုၼ်းမီးၶမ်း ၵဝ်မီးတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၼႆႉၵွပ်ႈပိူဝ်ႈၵဝ်မီးဝႃႈ ၵွပ်ႈပိူဝ်ႈမီးၵဝ်ဝႃႈ ၵမ်းၼႆႉ မီးသင်လႃႇ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်ဝႃႈ။ ဢၼ်ၼႆႉဝႃႈ မၼ်းၼိၸ်ႉၸႃႇႁဝ်း။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ဢဝ်ဢၼ်ဢမ်ႇမီးၵဝ်ၼၼ်ႉ ဢွၵ်ႇပႅတ်ႈမူတ်းမူတ်းသဵင်ႈသဵင်ႈဝႃႈ။ မိူၼ်ၼင်ႇႁဝ်းၵူၼ်ႉၶိုၼ်ႈယူႇ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ဢၼ်ၼႆႉၵေႃႈ တၵႃႇႁဝ်းၶဝ် ဢဝ်မိူဝ်းႁဵတ်းတီႈႁိူၼ်းၼေႃႈ ဢဝ်မိူဝ်းၸၢင်ႈတူၺ်းတီႈႁိူၼ်းၼေႃႈ မိူဝ်းၸၢင်ႈတိုဝ်းတူၺ်းၵမ်တီႈႁိူၼ်းၼေႃႈ။ ပေႃးၶဝ်ဝႃႈမႃးၼႆၵေႃႈ ဢွၼ်ၵၼ်မႃးႁဵတ်း တီႈတၵႃႇႁဝ်းၶဝ် ပႆႇယၢမ်ႈမႃးၵေႃႈ မႃးၸၢမ်းႁဵတ်းတူၺ်း မႃးၽိုၵ်းၸၢမ်းတူၺ်း။ ဢၼ်ၼႆႉ ပေႃးႁဝ်းၽိုၵ်းၸၢမ်းတူၺ်းဢၼ်ၼႆႉၼႆၵေႃႈ ပေႃးမၼ်းႁၼ်ၵဝ်မႃး မိူၼ်မိူဝ်ႈလဵဝ် မႄႈဢွၵ်ႇႁဝ်းၶဝ် ပေႃႈႁဝ်းၶဝ်ၼင်ႈမိူဝ်ႈလဵဝ်ၼႆႉ ပေႃးမၼ်းၸဵပ်း မၼ်းၵူၼ်ႉၶႃၶိုၼ်ႈမႃးၼႂ်းႁိူၼ်း မၼ်းႁၢႆမူတ်းယဝ်ႉဢႃႈ။ မိူဝ်ႈမၼ်းပႆႇၶိုၼ်ႈၼႆႉၵေႃႈ ၸႂ်ၼႆႉပိဝ်ဢႃႈ ၸႂ်တိတ်းႁိူၼ်းဢႃႈ ၸႂ်တိတ်းသူၼ်ဢႃႈ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆႉ မၼ်းၸႂ်တိတ်းသင် မိူဝ်ႈလဵဝ် မၼ်းၸႂ်တိတ်းၶႃ ၶႃၸဵပ်း ဢႅဝ်ၸဵပ်းၼႆႉ ဢဝ်ၼႆႉဢွၵ်ႇ ၶႃမီး ဢႅဝ်မီး ဢၼတ်ႉတ။ ပေႃးႁဝ်းႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ ႁဝ်းၵေႃႈ ပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးဢမ်ႇႁူႉၸၵ်းသဵတ်ႈၸႃႇ ဢမ်ႇၸႂ်ႈပဵၼ်ၵူၼ်းပုတ်ႉထသႃႇသၼႃႇ။ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ မႅဝ်းၵေႃႈမီးယူႇ ဢၼ်ၶဝ်ႈဢွၵ်ႇၶဝ်ႈဢွၵ်ႇၼၼ်ႉ ယၢင်ႈယဝ်ႉပႆယဝ်ႉ ဢမ်ႇႁူႉဝႃႈ ဢၼ်ယၢင်ႈဢၼ်ပႆၼႆႉ မၼ်းၵူၼ်ႉမၼ်းၶိုၼ်ႈၼႃႇ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶဝႃႈ။ ပေႃးၸိူင်ႉၼၼ် ႁဝ်းၵႂႃႇဝႆႈ ႁဝ်းၵႂႃႇဝႆႈၸိုဝ်ႈလူး။ ၵေႃႈလႆႈ ၵွပ်ႈပိူဝ်ႈသင်လႄႈ မၼ်းလူႇဝႆႉတီႈႁိမ်းသဝ်ဝိႁၢၼ်ၼၼ်ႉၼႃႇ၊ ပေႃးမိူဝ်ႈၶိင်ႇၶၢဝ်းယၢမ်း ၶဝ်ႈဝၢင်းမႃး မၼ်းလူဝ်ႇၵႂႃႇၼွၼ်းပၢႆႉ တီႈၼွၼ်းမၼ်း မၼ်းလႆႈလူႇဝႆႉ။ ႁွင်ႈၼၼ်ႉပဵၼ်ႁွင်ႈၼွၼ်းလူး။ ပေႃးပိူၼ်ႈၵႂႃႇၼွၼ်း ႁႂ်ႈမၼ်းၸိူင်ႉၼၼ် မၼ်းၵဝ်လူႇဝႆႉၼႆႉ ပဵၼ်တီႈယူႇၵဝ်ၼႆႉ။ မိူၼ်ပဵၼ်ၵူၼ်းၼႆႉ ပေႃးၶၢင်ဢဝ်ၼႃႇၼေႃႈ မၼ်းပဵၼ်လူႇၶွင်ၵဝ် မၼ်းဢမ်ႇၸႂ်ႈလူႇၶွင်ၵျွင်း။ ၵေႃႈၼႆ ပေႃးထိုင်မိူဝ်ႈတၢႆမႃး ၶုၵ်းၸႂ်လႆႈသဝ်ဝိႁၢၼ် သဝ်ထမ်ႇမယုင်ႇ သမ်ႉၵႂႃႇပဵၼ်ပဵၵ်ႉတႃႇပႂ်ႉဝႃႈၼၼ်။ ပေႃးပိူၼ်ႈၵႂႃႇၼွၼ်းၵႂႃႇတဵၵ်းပိူၼ်ႈဝႃႈ ဢၼ်ၼႆႉၵေႃႈႁၼ်ၼမ်။ ၶုၵ်းၸႂ်လႆႈၼႃးၼႆႉၵေႃႈ ၵႂႃႇပဵၼ်မိူၼ်ဝႃႈၼၼ်ၼႃႇ။ ပေႃးမႃးၽိုၵ်းၵၢၼ်ၵျၢင်ႉတိုဝ်းၵမ်တြႃးတႄႉတႄႉၼႆႉ ပေႃးဝႃႈမၼ်းၽုတ်းပေႃႇမႃးတီႈတူဝ် ဢေႃႈ မၼ်းဢမ်ႇၸႂ်ႈတူဝ်ၶွင်ၵဝ်တႄႉ။ ပေႃးမၼ်းပဵၼ်တူဝ်ၶွင်ၵဝ်တႄႉၼႆႉ မၼ်းလူဝ်ႇႁၢင်ႈလီႁၢင်ႈလဝ်းသေဢိတ်း မၼ်းမီးလွင်ႈတၢင်းၸဵပ်း တၢင်းၵူၼ်ႈတၢင်းၶိုၼ်ႈ မၼ်းဢမ်ႇၸႂ်ႈၸႂ်ၵဝ်တႄႉလူး။ ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ် ႁိုင်တဵမ်ထူၼ်ႈ ၵွပ်ႈပိူဝ်ႈမၼ်းဢမ်ႇတဵမ်ထူၼ်ႈ မၼ်းဢမ်ႇမိူၼ်ၼင်ႇၵၢင်ၸႂ်ႁဝ်းလႄႈ မၼ်းဢမ်ႇၸႂ်ႈၸႂ်ႁဝ်းလူး။ ၸဵပ်းဢၼ်တီႈမၼ်းပဵၼ်ယူႇၼႆႉၵေႃႈ တီႈဝႃႈၸဵပ်းတႄႉတႄႉၵေႃႈ သမ်ႉဢမ်ႇၸႂ်ႈ။ တူၺ်းၵႂႃႇတူၺ်းမႃး သမ်ႉမီးၸဵပ်း မီးသႅပ်ႇ မီးၵႅၼ်ႇၼႆႉ တီႈဝႃႈၸဵပ်းဢၼ်လဵဝ်ၵေႃႈ ဢမ်ႇၸႂ်ႈ။ ဢေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ တႃႇႁႃဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈပိူၼ်ႈ ဢေႃႈ ပိူၼ်ႈၼႆႉမၼ်းၽိတ်း ဢၼ်တီႈၽိတ်းၼႆႉ မီးၵဝ်ၵူၺ်းလူး ဢၼတ်ႉတ။ ပေႃးယူႇယူႇ ပေႃးၸႂ်ၶၢတ်ႇၵႂႃႇ ၽုပ်ႉၼႆ ၶိုၼ်ႈၵႂႃႇမိူင်းၽီဝႃႈ။ ပေႃးတၢႆလူၺ်ႈလွင်ႈဢၼတ်ႉတ ပေႃးတၢႆလူၺ်ႈလွင်ႈဢတ်ႉတ လူင်းတၢင်းတႂ်ႈဝႃႈ၊ တၢႆလူၺ်ႈလွင်ႈလေႃးၽ ၵႂႃႇပဵၼ်ပဵၵ်ႉတႃႇဝႃႈ၊ တၢႆလူၺ်ႈလွင်ႈတေႃးသ တူၵ်းၼရၢႆးဝႃႈ၊ တၢႆလူၺ်ႈလွင်ႈဢသုရၵၢႆႇ ၵိၼ်ၽူၼ်ၼၼ်ႉၼႃႇ၊ ဢၼ်လီၵေႃႈႁဵတ်း ဢၼ်ႁၢႆႉၵေႃႈႁဵတ်း လေႃးလႄးသုၼ်သၢၼ်ၵၼ်ၼၼ်ႉၼႃႇ ၵႂႃႇပဵၼ်ဢသုရၵၢႆႇဝႃႈ။ ပေႃးလိူၼ်မႂ်ႇမႃး ႁႂ်ႈပဵၼ်ၶုၼ်ၽီၼၢင်းၽီ၊ ပေႃးလိူၼ်လွင်ႈမႃး ၵႂႃႇတူၵ်းၼရၢႆး ၵႂႃႇပဵၼ်ပဵၵ်ႉတႃႇဝႃႈ။ ပေႃးတၢႆလူၺ်ႈလွင်ႈမႃႇၼ ၵႂႃႇပဵၼ်သတ်းတိရိတ်ႉသၢၼ်ႇဝႃႈ။ ပဵၼ်သတ်းသွင်တိၼ်သီႇတိၼ်ၼႆႉ ၸိူင်ႉၼႆၼႃႇ။ ဢၼ်ၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ သေတီႈၶဝ်ႈမႃးတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းၼၼ်ႉၼေႃႈ၊ ႁဝ်းၵေႃႈႁေႃးၵပ်းၵၢႆႇလူၺ်ႈ ဢၼ်မီးလွၼ်ႉမီးၵႅၼ်ႇ ဢၼ်မၼ်းထွမ်ႇယၢပ်ႇ။ ၵူၺ်းၵႃႈ ပေႃးထွမ်ႇတႄႉတႄႉတႄႉၵေႃႈ မၼ်းပဵၼ်ဢၼ်တႄႉယူႇ၊ ၵူၺ်းၵႃႈ မၼ်းပဵၼ်တြႃးတီႈဢမ်ႇဢဝ်ၸႂ်ၼၼ်ႉၼႃႇၼေႃႈ။ ဢၼ်ဢဝ်ၸႂ်ၵေႃႈ ဢဝ်ၵႂႃႇယဝ်ႉ၊ လွင်ႈတၢင်းၵၢၼ်လီၵုသူဝ်ႇ ထိုင်တီႈႁွတ်ႈတီႈပၢႆမႃးၼႆႉၵေႃႈလႆႈႁေႃးတြႃးပၼ်တၵႃႇႁဝ်းၶဝ် တီႈဢၼ် မၢင်ၵေႃႉၵေႃႈ ၵမ်ႈၼမ်ၵေႃႈလႆႈမႃးၵျၢင်ႉတိုဝ်းၵမ်ယူႇ။ ပၢႆးၵႄႇတႄႉၼႆႉ တၵႃႇႁဝ်းၶဝ် တိုၵ်ႉမႃးမႂ်ႇမႂ်ႇ၊ မၢင်ၵေႃႉၵေႃႈ ယင်းဢမ်ႇပႆႇယၢမ်ႈႁၼ်ၼႃႈၼေႃႈ၊ မုၼ်ပေႃႈၵေႃႈ မႄႈႁဝ်းၶဝ် ဢမ်ႇပႆႇယၢမ်ႈႁၼ် မႃးလၢႆပွၵ်ႈယဝ်ႉ။ ဢၼ်ၼႆႉၵေႃႈ ႁဝ်းၶဝ် ႁႂ်ႈလႆႈ လၢႆပွၵ်ႈလၢႆဝၼ်းမႃး ပေႃးမီးၶိင်ႇၶၢဝ်းယၢမ်းမႃးၵေႃႈ မႃးၵျၢင်ႉတိုဝ်းၵမ်တူၺ်းၼေႃႈ။ ဝၼ်းသွင်ဝၼ်း ၼႂ်းဝႃႇမႃးၸိူင်ႉၼႆၵေႃႈ မႃးၵျၢင်ႉတူၺ်း မႃးႁႃႁဵတ်းတူၺ်း။ ဢၼ်လမ်ႇလွင်ႈမၼ်းတႄႉ ႁဝ်းလူဝ်ႇၽိုၵ်းတူဝ်ၽိုၵ်းၸႂ်ႁဝ်းၼၼ်ႉၼႃႇၼေႃႈ။ ၸႂ်ၵေႃႈ ႁဝ်းၵႂႃႇၵျၢင်ႉတီႈႁေႃတီႈႁိူၼ်းၵေႃႈလႆႈယူႇ တြႃးၼႆႉ။ ၵူၺ်းၵႃႈ ပေႃးႁဝ်းမႃးၽိုၵ်းဝႆႉတႄႉ မၼ်းမီးၶူးလၢႆးၼိုင်ႈၵႃႈ၊ ပေႃးႁဝ်းဢမ်ႇၽိုၵ်းၵေႃႈ ႁဝ်းႁဵတ်းၸိူင်ႉႁဝ်းဢမ်ႇႁူႉၼၼ်ႉၼႃႇ။ ပေႃးပဵၼ်ၼၼ်ၼႃႇ မၼ်းၶႂ်ႈပဵၼ်ၸိူင်ႉၵေႃႈယဝ်ႉ လူင်းၶႂ်ႈတႅၵ်ႇၵေႃႈ ပွႆႇမၼ်းတႅၵ်ႇဝႆႉၵွၼ်ႇၼေႃႈ ၼေႃႈ။ ပေႃးႁဝ်းႁူႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၼႆႉ ဢၼ်တီႈႁဝ်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းယင်းတိတ်းႁေႃ တိတ်းႁိူၼ်း တိတ်းလုၵ်ႈ တိတ်းလၢင်း တိတ်းႁႆႈ တိတ်းသူၼ် တိတ်းၼႃး တိတ်းၵၢၼ် တိတ်းငၢၼ်းၼၼ်ႉၼႃႇ။ ၵၢၼ်ၵေႃႈပႆႇတၼ်း ၵၢၼ်ၵေႃႈပႆႇယဝ်ႉ၊ မိူဝ်ႈလႂ်ၵၢၼ်တၼ်းၵွၼ်ႇ မိူဝ်ႈလႂ်ၵၢၼ်ယဝ်ႉၵွၼ်ႇ လုၵ်ႈပေႉတူဝ်ၵွၼ်ႇ။ လုၵ်ႈဝႃႈယၢပ်ႇၵေႃႈ သမ်ႉတုၵ်ႉၶ၊ လုၵ်ႈထွမ်ႇၵႂၢမ်းၵေႃႈ သမ်ႉဝႃႈတုၵ်ႉၶၼင်ႇၵဝ်ႇ။ လုၵ်ႈထွမ်ႇၵႂၢမ်းတုၵ်ႉၶၸိူဝ်းလႃႇ လူဝ်ႇၶၢႆႁႆႈၶၢႆသူၼ်ၶၢႆၼႃး သူင်ႇၶဝ်သွၼ်လိၵ်ႈတိၵ်းတိၵ်းၼႃႇ ပေႃးၶဝ်ႁဵၼ်းၵဵင်ႇၵေႃႈၼေႃႈ။ ပေႃးၶဝ်လႅတ်းၶဝ်သႅဝ်းမႃး ၶဝ်ၵေႃႈယူႇမိူင်းပိူၼ်ႈဢဝ်လူး ၶဝ်မႃးယူႇၸွမ်းႁဝ်းၼႃႇ ၵမ်းၼႆႉ ဢၼ်ပိူၼ်ႈလႅတ်းၵေႃႈ ပိူၼ်ႈၵေႃႈၶႂ်ႈလႆႈၼင်ႇၵဝ်ႇ။ ယူႇၵႆၵၼ်ၵေႃႈ ပဵၼ်တုၵ်ႉၶဝႃႈၼၼ်ႉ၊ ႁၵ်ႉၼႃႇ သမ်ႉလႆႈယူႇၽၢတ်ႇၵၼ်ၵေႃႈ ပဵၼ်တုၵ်ႉၶဝႃႈၼၼ်ႉ။ ၸင်းၼႃႇၵေႃႈ သမ်ႉလႆႈယူႇၸမ်ၵၼ်ၵေႃႈ သမ်ႉပဵၼ်တုၵ်ႉၶဝႃႈ။ လုၵ်ႈဝႃႈယၢပ်ႇ လိူဝ်ၵမ်း သမ်ႉလႆႈယူႇၸမ်ႁဝ်းတိၵ်းတိၵ်းၼႃႇ ၵေႃႈပဵၼ်တုၵ်ႉၶၼင်ႇၵဝ်ႇဝႃႈၼၼ်ႉ။ ၵွပ်ႈပိူဝ်ႈၼၼ် ၵမ်းလိုၼ်းသုတ်းမႃးၼႆႉ ပေႃးႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်လီလီၼႆႉ ဢတ်ႉတႁိ ဢတ်ႉတၼေႃး ၼႃႇထေႃး မီးတူဝ်ၸဝ်ႈၵဝ်ႇၵူၺ်းဝႃႈ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ဢၼ်တေပိုင်ႈဢိင်လႆႈတူဝ်ၸဝ်ႈၵဝ်ႇၼႆႉ သမ်ႉတေလႆႈႁူႉတြႃးဝႃႈ။ ၸင်ႇဝႃႈ သပ်ႉပထႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼႃႇတိ။ ဢရသႃႇတင်းမူတ်းတင်းသဵင်ႈၼႆႉ တႃႇတေၶိုတ်း ဢရသႃႇတြႃးၼႆႉ ဢမ်ႇမီးဝႃႈ။ ၵွပ်ႈပိူဝ်ႈၼၼ် ႁဝ်းႁႃးတင်းမူတ်းတင်းသဵင်ႈ လွင်ႈတႃႇၼၼႆႉၵေႃႈ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်း၊ ၸႂ်ဝူၼ်ႉလွင်ႈလီၵေႃႈ ပဵၼ်တႃႇၼ၊ သူပ်းလၢတ်ႈလွင်ႈတၢင်းလီ လႆႈဢွၼ်ၵၼ်မႃးၵေႃႈ ပဵၼ်တႃႇၼ၊ ဝၸီႇၵုသူဝ်ႇ ၵႃႇယၵုသူဝ်ႇ၊ ႁဝ်းဢမ်ႇမီးငိုၼ်းမီးၶမ်း ႁဝ်းဢဝ်တူဝ်ႁဝ်းမႃးလူႇမႃးတၢၼ်းၵေႃႈ ပဵၼ်ၵႃႇယၵုသူဝ်ႇ၊ ပွင်ႇဝႃႈ ၵုသူဝ်ႇၵေႃႈလႆႈယဝ်ႉ။ သိၼ်သီႇလၼႆႉ ႁဝ်းၵေႃႈယွၼ်းယဝ်ႉၼေႃႈ၊ လႆႈၸူဝ်ႈမူင်းၵေႃႈ ၶႅၼ်းၸူဝ်ႈမူင်းဢႃႈၼေႃႈ။ လႆႈ 2 ၼႃႇရီၵေႃႈ ၶႅၼ်း 2 ၼႃႇရီ၊ ပွၵ်ႈၵႂႃႇတိုၼ်းဝၼ်း မိူဝ်ႈၼႆႉၵေႃႈ ၶႅၼ်းတိုၼ်းဝၼ်းၼႃႇၼေႃႈ။ သိၼ်တႄႉ ပေႃးမၼ်းတေႃႇၸူဝ်ႈၵေႃႈ ၶႅၼ်းလီၼႃႇ။ ဢၼ်ၼႆႉၵေႃႈ ပဵၼ်သိၼ်သီႇလဝႃႈ။ ဢၼ်ၼႆႉ ႁဝ်းမႃးတင်ႈၸႂ်ၼိမ်ၼိမ် ဢူၼ်ႈမေႃး ဢုပ်ႇဢူဝ်းၵၼ် တင်ႈၸႂ်ထွမ်ႇ ၸႂ်ၼိမ်ၸႂ်သဝ်းၼႆႉၵေႃႈ ပဵၼ်သမႃႇထိၼင်ႇၵဝ်ႇဢႃႈ။သမႃႇထိ ဢမ်ႇၸႂ်ႈဝႃႈၼင်ႈလႄႈ ပဵၼ်သမႃႇထိ ဢမ်ႇၸႂ်ႈ။ ႁဝ်းတင်ႈၸႂ်ထွမ်ႇ လီလီငၢမ်းငၢမ်းၵေႃႈ ပဵၼ်သမႃႇထိၼင်ႇၵဝ်ႇဢႃႈ။ ၵႃႈၼႂ်းဝိပသ်သၼႃႇၼႆႉၵေႃႈ သပ်းလႅင်းပၼ်ဢဝ်လူး လွင်ႈတၢင်းတုၵ်ႉၶသဵတ်ႈၸႃႇ သဵတ်ႈၸႃႇတြႃးသီႇပိူင်ၼၼ်ႉၼႃႇ၊ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇ တုၵ်ႉၶသဵတ်ႈၸႃႇ ၼႆႉပဵၼ်ဢၵျူဝ်းတုၵ်ႉၶ ဢၵျွင်းတုၵ်ႉၶၼႆႉပဵၼ်ဢတ်ႉတ မၵ်ႉၵသဵတ်ႈၸႃႇ သဵၼ်ႈတၢင်းတႃႇတေလပ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလႄႈ ၼႆႉပဵၼ်ဢၼတ်ႉတ။ ပေႃးလပ်းႁဵတ်ႇႁၢၵ်ႈငဝ်ႈ ဢၵျွင်းဢတ်ႉတလႄႈယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထ ၼိရေႃးထၵေႃႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ၼႆႉပဵၼ်ၼိပ်ႉပၢၼ်ႇ။ ပေႃးဢမ်ႇမီးလွင်ႈတၢင်းၵိူတ်ႇ ထဝ်ႈ ပဵၼ် တၢႆ ၵေႃႈတေဢမ်ႇတုၵ်ႉၶ။ ပေႃးဢမ်ႇတုၵ်ႉၶၼႆၵေႃႈ ႁဝ်းတေၶိုၼ်ႈတၢင်းၼိူဝ် ဢမ်ႇလူင်းတၢင်းတႂ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်းၼႆၵေႃႈ လႆႈမႃးသႃႇထု ဢၼုမေႃးတၼႃႇ လႆႈ တီႈၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ လွင်ႈဢၼ်တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း မီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် လွင်ႈဝူၼ်ႉလီလၢတ်ႈလီ လွင်ႈႁဵတ်းလီ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ ၵုသူဝ်ႇလႄႈဝႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ယဝ်ႉၼင်ႇဢၼ်သူးတွင်းမုင်ႈမွင်း တၵႃႇႁဝ်းၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတ်ႉတိၵေႃႈလီ လေႃးၵုတ်ႉတရသမ်ႇပတ်ႉတိၵေႃႈလီ ၼင်ႇၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႈ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ၵမ်းၼႆႉ တၵႃႇႁဝ်းၶဝ် ဢၼ်လႆႈမႃးလူႇမႃးတၢၼ်း ၶဝ်ႈသွမ်းၽၵ်းသွမ်း ၸၢႆးထွၼ်း ၼၢင်းဢွၼ်ႇ ဝၢၼ်ႈႁူဝ်တႅၼ်း ၽွမ်ႉၵပ်းလူၺ်ႈ ပီႈၼွင်ႉလုၵ်ႈတဝ်ႈ တင်းႁေႃတင်းႁိူၼ်း လႄႈ ပီႈၼွင်ႉဝၢၼ်ႈႁူဝ်တႅၼ်း တၵႃႇႁဝ်းၶဝ် ၵူႈႁေႃၵူႈႁိူၼ်း လႆႈဢွၼ်ၵၼ်မႃးလူႇမႃးတၢၼ်း ယဝ်ႉၵေႃႈ တၵႃႇတၢင်းဝၢၼ်ႈယဵၼ်ၼႆႉၵေႃႈ မိူၼ်ၵၼ် လႆႈမႃးလူႇတၢၼ်းၸွမ်း ၶဝ်ႈသွမ်းၽၵ်းသွမ်းၼႆႉ လႆႈမႃးလူႇသိူဝ်ႇ တီႈၼႃႈထမ်ႇမယုင်ႇႁဝ်းၼႆႉ လႆႈသင် ယဝ်ႉၵေႃႈ တၵႃႇဝၢၼ်ႈပၢင်မွၼ်း လႆႈသင် ယဝ်ႉၵေႃႈ ပီႈၼွင်ႉတႆးလွႆ ၵူႈႁေႃၵူႈႁိူၼ်း တီႈလႆႈဢဝ်ဝႃႇဢဝ်ႁႅင်း လႆႈမႃးၸွႆႈ ပဵၼ်မဵတ်ႉလိၼ်မဵတ်ႉသၢႆး ပဵၼ်ၽိရမိတ်ႉ ၸိူင်ႉၼႆၼႆႉၵေႃႈ ၽွၼ်းလီၵုသူဝ်ႇ ပဵၼ်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇယဝ်ႉ ၼင်ႇဢၼ်သူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၵေႃႈ ၵူႈၵေႃႉႁင်းၽႂ် ဢၼ်ၸႃႉမီးၼမ်ႉယၢတ်ႇၵေႃႈ ၶႂ်ႈယၢတ်ႇၵေႃႈလႆႈ ဢၼ်မီးၼမ်ႉယၢတ်ႇၵေႃႈ သူးတွင်း ဢဝ်ဢႃႇယုႁဝ်းပိဝ်ၵႂႃႇ ၵၢၼ်လီၵုသူဝ်ႇ တီႈႁဝ်းလႆႈမႃးႁဵတ်း ၽွင်းယၢမ်းမိူဝ်ႈလဵဝ်ၼႆႉ ပေႃႈႁဝ်းလႄႈသင် မႄႈႁဝ်းလႄႈသင် ဢၼ်လႆႈလူႉႁၢႆတၢႆၵႂႃႇယဝ်ႉၼႆႉၵေႃႈ ၶိုဝ်းၶဝ်မႃးႁူမ်ၸူမ်းသႃႇထုဢဝ်ၸွမ်းၼႆႉ ဢဝ်ဢႃႇယုႁဝ်းပိဝ်ၵႂႃႇၼႆႉ ဢၼ်ၼၼ်ႉ ဢၼ်လမ်ႇလွင်ႈၼႆႉ ၶိုဝ်းဢဝ်ဢႃႇယုႁဝ်းပိဝ်ၵႂႃႇၼေႃႈ။ လႄႈၵေႃႈ ပိူဝ်ႈၼၼ်ၼႆႉ ၵူႈၵေႃႉႁင်းၽႂ်ႁင်းမၼ်းၼႆႉၵေႃႈ သူးတွင်းမုင်ႈမွင်းဢဝ် တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈ သႃႇထု ဢၼုမေႃးတၼႃႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၵရၼီႇယမတ္တ ၵုသလေၼ ယန္တံ သန္တံ ပတံ ဢၽိသမေၸ သ ၵေႃး ၸု ၸ သုၸု ၸ သုမုတု ၸ သုပလု သၼ်ႇတု ၸ ၵေႃး ၸ ဢုပတေႇသု ဢၼုလုၵ်ႉၶိတေႃး ၼ ၸၵ်ႉၶုမႃႇ သမႃႇ သမေႇ ၵိၼ်ႇၸိ ယေၼ ဝိၺ်ႇၺု ပရေႇ ဢုပဝတ်ႉတယေႃး သုၶိၼေႃး ဝႃႇ ၶေႇမိၼေႃး ႁေႃၼ်တု သပ်ႉပေႇ သတ်ႉတႃႇ ၽဝၼ်တု သုၶိတတႃႇ။ ယေႇ ၵေႇၸိ ပႃႇၼပုတ်ႉတတိတသ်ႉသ ဝႃႇ ထႃႇဝရႃႇ ဢဝၼသေႇသႃႇ တိၶႃႇဝႃႇ ယေႇဝ ဢၼ်ထႃႇဝ မၸ်ႉၸျိမႃႇ ၼသၵႃႇ ဢၼုၵတုရႃႇ တိၶႃႇဝႃႇ ယေႇဝ ဢတိတ်ႉထႃႇ ယေႇ ၸတုရေႇ ဝသၼ်ႇတိ ဢၽိတုရေႇ ၽူႇတႃႇဝႃႇ သမ်ႇပဝေႇသီႇဝႃႇ သပ်ႉပေႇ သတ်ႉတႃႇ ၽဝၼ်တု သုၶိတတႃႇ။ ၼ ပရေႃး ပရၼိ ၵုပေႇ တၼသၼ ပရိၵသၺ်ႇၺ ၼၺ်ႇၺမၺ်ႇၺ သမုၵ်ႉၵမိသ်ႉသယ မႃႇတႃႇ ယုတံ ဢႃႇယုသႃႇ ဢေႇၵ ပုတ်ႉထမၼုရႃႇၵေႇ ဢေႇဝံ ပိ သပ်ႉပၽူႇတေႇသု မႃႇၼသမ်ႇၽႃႇဝယေႇ ဢပရိမႃႇၼံ မဵတ်ႉတၼ်ႇၸ သပ်ႉပလေႃးၵသမိင် မႃႇၼသမ်ႇၽႃႇဝယေႇ ဢပရိမႃႇၼံ ဢုထင် ဢထေႃးၸ တိရိယၼ်ႇၸ ဢသမ်ႇပတံ ဢဝေႇရံ ဢသမ်ႇပတံ တိထၼ်ႇၸရ ၼိသိၼေႃး ဝႃႇ သယၼေႃး ဝႃႇ ယႃႇဝတသ်ႉသ ဝိၵတမိတ်ႉတေႃး ဢေႇတံ သၼ်ႇတိင်ႇ ဢထိထႃႇယ မဵတ်ႉတံ ဝိႁရႃႇ ဢိတမႃႇႁေႃးတိ ၵိၼ်ႇၸ ဢၼုပၵမ်ႇမ သီႇလဝႃႇ တသ်ႉသၼေႇၼ သမ်ႇပၼ်ႇၼေႃး ၵႃႇမေႇသု ဝိၼႃႇၶေႇတင်ႇ ၼႃႇႁိ ၸတုၵ်ႉၶပသ်ႉသယ မုၼ်ႇၼတိ တိ ဢိတိ ၵရၼီႇယ မဵတ်ႉတံ သုတံ ၼိထိတံ။ ဢိမံ တႃႇၼၵမ်ႇမံ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဢိမံ သီႇလၵမ်ႇမံ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ဢိမံ ၽႃႇဝၼႃႇၵမ်ႇမံ ၼိပ်ႉပႃႇၼပတ်ႉၸယေႃး ႁေႃးတု ၼေႃး ၼိၸ်ႉၸံ။ ယံ ၵိၼ်ႇၸိ ၵုသလတၵမ်ႇမံ သပ်ႉပေႇ ဢေႇၵတေႇ ဢေႇၵတံ ပုၺ်ႇၺံ ၼေႃး ဢၼုမေႃးတၼ်ႇတု သုၼၼ်ႇတု ၽွၼ်းတေႃး။ ယေႇ တေႇဝႃႇ ဢသမိင်ႇ ထႃႇၼေႇ ဢထိၵတႃႇ တီႇၶႃႇယုၵႃႇ သတ်ႉတႃႇ ႁေႃးတု သပ်ႉပသတ်ႉတႃႇၼံ သုၶိတတႃႇၼံ ပရိႁရၼ်ႇတု။ မႃႇတႃႇ ပိတႃႇ ၸ ၼိ သၼ်ႇတိ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလႃႇ ဢၼၼ်ႇတသၸ်ႉၸဝႃႇလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၶႃႈတင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ၊ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈ တီႈဢဝ်သိူဝ်းသႃႇ ဢမတၼိပ်ႉပၢၼ်ႇၼႃႇ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဝႃႈၸွမ်း ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မွၵ်ႇ မၼ်းၵွႆႈၵီႈၽုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မွၵ်ႇ မၼ်းၵွႆႈၵီႈၽုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မွၵ်ႇ မၼ်းၵွႆႈၵီႈၽုတ်းဢွၵ်ႇလွႆးလွႆးဢေႃႈ။ ဝႃႈၽွမ်ႉၵၼ်သၢမ်ၵမ်း။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မွၵ်ႇ မၼ်းၵွႆႈၵီႈၽုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မွၵ်ႇ မၼ်းၵွႆႈၵီႈၽုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မွၵ်ႇ မၼ်းၵွႆႈၵီႈၽုတ်းဢွၵ်ႇလွႆးလွႆးဢေႃႈ။ ႁဝ်းပုၵ်ႇဢၼ်ၽဵတ်း ႁဝ်းတေလႆႈၵိၼ်ဢၼ်ၽဵတ်း။ ႁဝ်းပုၵ်ႇဢၼ်ဝၢၼ် ႁဝ်းတေလႆႈၵိၼ်ဢၼ်ဝၢၼ်။ ႁဝ်းပုၵ်ႇဢၼ်ႁိုၼ်း ႁဝ်းတေလႆႈၵိၼ်ဢၼ်ႁိုၼ်း။ ႁဝ်းပုၵ်ႇဢၼ်ၶူမ် ႁဝ်းတေလႆႈၵိၼ်ဢၼ်ၶူမ်။ ႁဝ်းပုၵ်ႇဢၼ်သူမ်ႈ ႁဝ်းတေလႆႈၵိၼ်ဢၼ်သူမ်ႈ။ လႄႈၵွပ်ႈပိူဝ်ႈၼၼ် ၼႂ်းၵၢၼ်တၢင်းလီ ႁဝ်းလႆႈမႃးႁဵတ်းဝႆႉ ၵၢၼ်ၵုသူဝ်ႇတၢင်းလီ ႁဝ်းႁဵတ်းဝႆႉၼႆၵေႃႈ တေဢမ်ႇႁၢႆၵႂႃႇတၢင်းလႂ်။ ၵၢၼ်လီၵေႃႈယဝ်ႉ ၵၢၼ်ဢမ်ႇလီၵေႃႈယဝ်ႉၼႆ ၽႂ်ႁဵတ်းလႆႈၵေႃႈ တေလႆႈဝႃႈ မၼ်းပဵၼ်ၽွၼ်းလီတႃႇၵေႃႉၵေႃႉၼၼ်ႉၵူၺ်းၼင်ႇၵဝ်ႇၼေႃႈ။ ၵူႈၵေႃႉၵူႈၵူၼ်း လႆႈၵုသူဝ်ႇတၢင်းလီ ၸဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ လူပ်းသိၼ်ၼႃႇၶႃႈ တူၼ်ၶမ်းၸဝ်ႈၶူးဝႃး။ မၼေႃးၵမ်ႇမင်ႇ ဝၸီၵမ်ႇမင်ႇ ၸႂ်မူတ်းတႄႉ ဝူၼ်ႉၽိတ်း သူပ်းလႃႈၽိတ်းတူၺ်း ၽိတ်းမႃးလီ တူၼ်တူဝ်ၸဝ်ႈ တင်းလၢႆၼႆႉ သင်ၽွင်းယၢမ်းလဵဝ်ၼၼ်ႉၼႆႉ သင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆႇ ႁဵတ်းတႃႇမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ် ႁတ်ႉထၼႃႇသေ ၽႃႇဝတရႃႇပၺ်ႇၺႃႇ တေပဵၼ်ဢၼ်ႇတရၢႆႇ ႁဵတ်းတႃႇမၵ်ႉၽူဝ်ႇၼိပ်ႉပၢၼ်ႇ တူၼ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ၸူမ်းၵၼ်ၼႃႇ တုၵ်ႉၶ တုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သဗ္ဗီတိယော ဝိဝဇ္ဇန္တု သဗ္ဗရောဂေႃး ဝိနဿန္တု မာ တေ ဘဝတွန္တရာယော သုၶီ တီၶႃယုၵေႃး ဘဝ။ အဘိဝါဒနသီလိဿ နိစ္ဇံ ဝုဍ္ဎာပၸႃယိၼေႃး ၸတႃရေႃး ထမ်ႇမႃ ဝဍ္ဎန္တု အာယု ဝဏ္ၼေႃး သုၶင် ပလင်။ လီယဝ်ႉ ၶႅမ်ႉယဝ်ႉၼေႃႈ တဵမ်ထူၼ်ႈယဝ်ႉၼေႃႈ။ ၶႃႈ။